မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ သြႃႇမိူင်းလီ ဢွၵ်ႇမႃးတူၺ်းပၼ် ႁႅင်းထၢတ်ႈတူဝ်ၼပ်ႉ ႁႂ်ႈလႆႈႁူႉတီႈပွင်ႇ ႁႅင်းထၢတ်ႈတူဝ်ၼပ်ႉ။ တူဝ်ၼပ်ႉမီးၵူႈတီႈ တူဝ်ၼပ်ႉမီးၵူႈတၢင်း တူဝ်ၼပ်ႉမီးၵူႈတီႈ။ ႁဝ်းတေၼုင်ႈသိူဝ်ႈ ၼႂ်းသိူဝ်ႈၼႆႉၵႃႈႁိုဝ် မၢႆသိူဝ်ႈၼႆႉၵႃႈႁိုဝ် တၢင်းၵႂၢင်ႈၵႃႈႁိုဝ် တၢင်းယၢဝ်းၵႃႈႁိုဝ် ၶႅၼ်မၼ်းယၢဝ်းၵႃႈႁိုဝ် တူဝ်မၼ်းယၢဝ်းၵႃႈႁိုဝ် ၸိူဝ်းၼႆႉၵေႃႈ ပဵၼ်တူဝ်ၼပ်ႉ။ ႁဝ်းတေၵႂႃႇသိုဝ်ႉ တီႈၼင်ႈ တၢင်ႇၼင်ႈၼႆႉၵေႃႈ ပိူၼ်ႈဢဝ် တၢင်းၵႂၢင်ႈၵႃႈႁိုဝ် တၢင်းသုင်ၵႃႈႁိုဝ် မၼ်းၵေႃႈပဵၼ်တူဝ်ၼပ်ႉ။ ႁဝ်းတေသိုဝ်ႉၽိူၼ်ၵိၼ်ၶဝ်ႈ ၽိူၼ်ၼႆႉ တၢင်းၵႂၢင်ႈၵႃႈႁိုဝ် တၢင်းသုင်ၵႃႈႁိုဝ် ႁဝ်းၵေႃႈပဵၼ်တူဝ်ၼပ်ႉ။ ႁဝ်းတေသိုဝ်ႉသွၵ်းတိၼ် ၶႅပ်းတိၼ် သွၵ်းတိၼ်ၼႆႉ ၼမ်ႇပၢတ်ႈၵႃႈႁိုဝ် ၶႅပ်းတိၼ်ၼႆႉ သွၵ်းတိၼ်ၼႆႉ ၼမ်ႇပၢတ်ႈၵႃႈႁိုဝ် ၼႆႉၵေႃႈပဵၼ်တူဝ်ၼပ်ႉၼႃႇ။ ႁဝ်းသိုဝ်ႉသိူဝ်ႈသိုဝ်ႉၶူဝ်းၵေႃႈပဵၼ်တူဝ်ၼပ်ႉ၊ ႁဝ်းသိုဝ်ႉၶူဝ်းသိုဝ်ႉၶွင်ၵေႃႈပဵၼ်တူဝ်ၼပ်ႉ။ ဢမ်ႇဝႃႈသိုဝ်ႉမဵဝ်းလႂ် ႁဝ်းၵေႃႈႁႃတူဝ်ၼပ်ႉ ဢၼ်ပဵၼ်ၽွၼ်းလီ ဢၼ်လႆႈၽွၼ်းလီ ဢၼ်ပၼ်ဢၵျူဝ်းတေႃႇတူဝ်ႁဝ်းႁေ ၸင်ႇၵွႆႈသိုဝ်ႉ။ ပေႃးႁဝ်းႁူႉတီႈပွင်ႇမၼ်း လွင်ႈႁႅင်းထၢတ်ႈတူဝ်ၼပ်ႉၼႆႉ ပုၼ်ႈတႃႇၸႂ်ႉလႆႈၵူႈတီႈတီႈ ၼႂ်းမၢႆၽူင်း မၢႆၸၢၵ်ႈလၢတ်ႈ ၼႂ်းမၢႆၵႃး ၼမ်ႇပၢတ်ႈၵႃး မၢႆလူတ်ႉ ၼမ်ႇပၢတ်ႈလူတ်ႉ မၢႆႁိူၼ်း ၼမ်ႇပၢတ်ႈႁိူၼ်း လႄႈ ၵူႈတီႈတီႈ ဢၼ်ႁဝ်းၶႃႈၸႂ်ႉတိုဝ်း ဢမ်ႇဝႃႈသင်ၼေႃႈ မၼ်းတေမီးတီႈပွင်ႇမၼ်း မၼ်းတေမီးဢထိပ်ႉပႄႇမၼ်းၼႃႇ။ ပေႃးႁဝ်းႁူႉၼႂ်းလေႃးၵၼႆႉ ႁဝ်းၵေႃႈဝႄႈ ဢၼ်တီႈဢမ်ႇလီ ငိူင်ႉဝႄႈလွင်ႈဢမ်ႇလီၼႃႇ ငိူင်ႉဝႄႈလွင်ႈဢမ်ႇလီ လိူၵ်ႈႁဵတ်းဢၼ်လီ။ မိူၼ်ၸိူင်ႉတူဝ်ၼပ်ႉဢၼ်လီၼႆႉ တူဝ်ၼပ်ႉၸိူဝ်းလႂ်ၶႃႈလႃႇၼႆ တူဝ်ၼပ်ႉ 15၊ 24၊ 36၊ 78၊ တူဝ်ၼပ်ႉ 51၊ တူဝ်ၼပ်ႉ 24၊ 42၊ 51၊ 15၊ 41၊ 14၊ 61၊ 16 ၼႃႇ၊ 24၊ 42၊ 28၊ 82၊ 29၊ 92၊ 26၊ 62၊ တူဝ်ၼပ်ႉသၢမ်ၵေႃႈ 36၊ 63၊ 35၊ 53၊ 39၊ 93၊ တူဝ်ၼပ်ႉသီႇ 42၊ 24၊ 41၊ 14၊ 45၊ 54၊ 44၊ 46၊ 64၊ 49၊ 94။ ပေႃးတူဝ်ၼပ်ႉႁႃႈၼႆၵေႃႈ 51၊ 15၊ 52၊ 25၊ 53၊ 35၊ 54၊ 45၊ 55၊ 56၊ 59။ ပေႃးတူဝ်ၼပ်ႉႁူၵ်းၼႆၵေႃႈ မိူၼ်ၵၼ်ၼႃႇ၊ တူဝ်ၼပ်ႉ 61၊ 16၊ 62၊ 26၊ 63၊ 36၊ 64၊ 46၊ 65၊ 56၊ 66၊ 69။ ပေႃးတူဝ်ၼပ်ႉၸဵတ်းၼႆၵေႃႈ 78၊ 87၊ 79၊ 97။ ပေႃးတူဝ်ၼပ်ႉပႅတ်ႇၼႆၸိုင် 82၊ 28၊ 89၊ 98၊ 87၊ 78 ၼႃႇ။ တူဝ်ၼပ်ႉပႅတ်ႇ 86၊ 68။ ပေႃးပဵၼ်တူဝ်ၼပ်ႉၵဝ်ႈၼႃႇ 91၊ 19၊ 92၊ 29၊ 93၊ 39၊ 94၊ 49၊ 95၊ 59၊ 96၊ 69၊ 97၊ 79၊ 98၊ 89၊ 99။ တူဝ်ၼပ်ႉသွင်တူဝ် 78 လႄႈ 87 မိူၼ်ၵၼ်ၶႃႈ။ တူဝ်ၼပ်ႉ 98၊ 89 ၵေႃႈမိူၼ်ၵၼ်။ ပေႃးဝႃႈၶဝ်ၸပ်းၵၼ်ၼႃႇ ပေႃးၸပ်းၵၼ်ၼႆႉၼႃႇ ပေႃးၸပ်းၵၼ် တူဝ်လႂ်မႃးဢွၼ်တၢင်း ၵေႃႈတေၵိူတ်ႇၽွၼ်းလီ ဢၼ်ၼၼ်ႉဢွၼ်တၢင်း။ သင်ဝႃႈ ပေႃးပဵၼ် 97 ၼႆၼေႃႈ၊ ပေႃးပဵၼ် 97 ၼႆၵေႃႈ တူဝ်ၵဝ်ႈမႃးဢွၼ်တၢင်း၊ ပေႃးတူဝ်ၵဝ်ႈမႃးဢွၼ်တၢင်းၼႆၵေႃႈ ႁဝ်းဝႃႈတေလႆႈလွင်ႈလီၼႃႇ ၸင်ႇၵွႆႈပဵၼ်လွင်ႈဝူၼ်ႉၼမ် ၸဵၼ်ႇၸႃႇၼမ်တီႈလင်။ ပေႃးပဵၼ် 7 9 ၼႆၵေႃႈ တေဝူၼ်ႉဢွၼ်တၢင်း ၸဵၼ်းၸႃးဢွၼ်တၢင်း တၢင်ႇၵႆလႄႈမႃး လွင်ႈလီ။ တူဝ်ၼပ်ႉၸပ်းၵၼ် မၼ်းၵေႃႈ ၽွၼ်းလီမၼ်းမိူၼ်ၵၼ် ၵူၺ်းၵႃႈ ဢၼ်လႂ်မႃးဢွၼ်တၢင်း ဢၼ်ၼၼ်ႉတေပၼ်ၽွၼ်းလီဢွၼ်တၢင်း၊ ဢၼ်လႂ် တူဝ်လႂ်မႃးယူႇတၢင်းၼႃႈ တူဝ်ၼၼ်ႉတေပၼ်ဢၵျူဝ်းဢွၼ်တၢင်း။ ပွင်ႁၢႆႉၵေႃႈ တေပၼ်လွင်ႈႁၢႆႉဢွၼ်တၢင်း၊ ပွင်လီၵေႃႈ တေပၼ်လွင်ႈလီဢွၼ်တၢင်းၼႃႇ။ ၼႂ်းပိူဝ်းထူဝ်းၼႆႉ ဢၼ်လီလိူဝ်ပိူၼ်ႈၼႃႇ 159။ ပေႃးမီး 159 ၼႆႉ ပေႃးမီး 159 ၼႆႉ လီၵူႈမဵဝ်းဢႃႈ။ ၼႂ်းပိူဝ်းၼၼ်ႉ ၶႂ်ႈမီးသင်ၵေႃႈမီးဢႃႈ 159 ၼႆႉၼႃႇ။ 159 ၼႆႉ ပဵၼ်ပွင်ႇဝႃႈ ပဵၼ်ပလိၵ်ႈလူင်ၶႃႈဢႃႈ၊ ပဵၼ်ပလိၵ်ႈလူင်ဢႃႈ။ ပေႃးပဵၼ်ၵႃးၼႆႉ ပေႃးဢမ်ႇမီးပလိၵ်ႈ ႁေႃႈဢမ်ႇလႆႈ။ ပေႃးပဵၼ်လူတ်ႉၶိူင်ႈ ပေႃးဢမ်ႇမီးဝဵၵ်ႇမၼ်း ဢမ်ႇမီးပလိၵ်ႈမၼ်း ႁေႃႈဢမ်ႇလႆႈ။ ဢီႈသင်ၵေႃႈ လူဝ်ႇလႆႈမီးပလိၵ်ႈမၼ်းၶႃႈ။ ပေႃးဢမ်ႇမီးပလိၵ်ႈမၼ်းၼႆႉ မၼ်းလူင်းလွႆႁႅင်းၼႃႇ၊ မၼ်းဢမ်ႇၵိုတ်းလႆႈ။ ပေႃးႁဝ်းမီးပလိၵ်ႈၼႆႉ ၶႂ်ႈႁႂ်ႈထိူင်းၵေႃႈလႆႈ ၶႂ်ႈႁႂ်ႈဝႆးၵေႃႈလႆႈ ၸွင်ႇၸႂ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈလူဝ်ႇလႆႈမီးပလိၵ်ႈမၼ်း။ ပလိၵ်ႈဢၼ်လီလိူဝ်ပိူၼ်ႈ သမ်ႉပဵၼ်တူဝ်လႂ်ၼႆ 15 159 14 145 154 415 514 မၼ်းပဵၼ်ပလိၵ်ႈ။ ပေႃးဝႃႈ ပိူဝ်းၽႂ်မီးတူဝ်ၼပ်ႉ 159 ၼႆႉ လီလိူဝ်ပိူၼ်ႈဢႃႈၼႃႇ။ 159 ၼႆႉ လီလိူဝ်ပိူၼ်ႈ။ မၼ်းလီၵူႈမဵဝ်း၊ ပဵၼ်ၵူၼ်းမၢၵ်ႈၵူၼ်းမီး ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးတၢင်းႁူႉ ပဵၼ်ၼၵ်ႉဝိၸႃႇၵၢၼ်ၶႃႈ 159 ၼႆႉၼႃႇ 159။ ပေႃးမီး 159 ပဵၼ်သထေး 87 89 82 89 789 289 168 456 ၸိူဝ်းၼႆႉပဵၼ်တူဝ်ၼပ်ႉမီးငိုၼ်းၼမ်ၼႃႇ၊ တူဝ်ၼပ်ႉမီးငိုၼ်းၼမ်။ ပေႃးဝႃႈမီးတူဝ်ၼပ်ႉမီးငိုၼ်း ႁဝ်းတေလႆႈငိုၼ်းငၢႆႈ ႁႃငိုၼ်းငၢႆႈၼႃႇ။ တူဝ်ၼပ်ႉၼႆႉ ႁဝ်းတေၵႂႃႇသိုဝ်ႉ မၼ်းၵေႃႈလူဝ်ႇမီးငိုၼ်းၶႃႈ။ တူဝ်ၼပ်ႉၼႆႉ ႁဝ်းတေၵႂႃႇသိုဝ်ႉ ႁဝ်းလူဝ်ႇမႃးၸႂ်ႉၼႆႉ လူဝ်ႇပဵၼ်တူဝ်မီးငိုၼ်း။ ပေႃးမီး 159 မၼ်းလီတႄႉတႄႉၶႃႈ။ ပေႃးၽႂ်မီး 159 ၼႆႉ လုင်းသြႃႇႁၼ် ၵူၼ်းပၢင်လူင်ၼႃႇ၊ ၵူၼ်းပၢင်လူင်ၼႆႉ မႃးယူႇၼႂ်းမိူင်း မႃးယူႇၼႆႉ ပဵၼ်လုၵ်ႈၼွင်ႉပိူၼ်ႈၵူၺ်းၶႃႈ၊ ပဵၼ်လုၵ်ႈၸၢင်ႈပိူၼ်ႈၵူၺ်း။ ၵမ်းၼႆႉ မၼ်းပဵၼ်လုၵ်ႈၸၢင်ႈပိူၼ်ႈႁေၵေႃႈ ၶႃသွင်ၵေႃႉၽူဝ်မေးၼႆႉ ၵိၼ်ၸၢင်ႈပိူၼ်ႈႁေၵေႃႈ မီးငိုၼ်းယူႇ 250,000 ငိုၼ်းထႆး။ ၶဝ်ၸႂ်ႉ 159 ၼႆႉၶႃႈၼႃႇ၊ 159 ၼႆႉ ၶဝ်ၸႂ်ႉ။ ၵမ်းၼႆႉ ၶဝ်မႃးတိူင်ႇပၢင်ႇလုင်းသြႃႇဝႃႈ ႁဝ်းမီးငိုၼ်းယူႇ 250,000 ႁဝ်းတေလူင်းဢလၢင်းၼႆႉ ႁဝ်းတေၵႃႉၶၢႆၼႆႉ ႁဵတ်းၸိူင်ႉႁိုဝ် ႁႂ်ႈပဵၼ်သထေး ႁႂ်ႈမီးငိုၼ်းၼမ်ၼမ်ၼႃႇ လုင်းသြႃႇ။ ၵမ်းၼႆႉ လုင်းသြႃႇၵေႃႈ တွၵ်ႇတူၺ်းၵျူဝ်ႇၵိင်းၶဝ်ႁေၵေႃႈ လၢတ်ႈဝႃႈ ဢဝ်ငိုၼ်း 250,000 ၼႆႉၼႃႇ ၵႂႃႇသိုဝ်ႉၶူဝ်း တၢင်းမႄႈသွတ်ႇ တၢင်းမႄႈသၢႆၼၼ်ႉ မႃးၶၢႆ။ တႃႇ 50,000 ၼႆႉ ဢဝ်ၵႂႃႇၽွၼ်ႇလူတ်ႉႁေၼႃႇ၊ လူတ်ႉယူၼ်း ဢဝ်ၵႂႃႇလဝ်းလူတ်ႉႁေ။ တႃႇ 50,000 ၼႆႉ ဢဝ်ၵႂႃႇလဝ်းလူတ်ႉႁေ၊ တႃႇ 200,000 ၼႆႉ ႁဵတ်းဢလၢင်းသူ။ လူတ်ႉၶႂ်ႈၵေႃႈၽွၼ်ႇ၊ ၵၢၼ်ၵႃႉၶၢႆၶႂ်ႈၵေႃႈပဵၼ်။ ၶႃၵေႃႈ ၶဝ်ယုမ်ႇလုင်းသြႃႇၼႃႇ ၶဝ်ၵေႃႈႁဵတ်းၸွမ်း။ ဢဝ်ငိုၼ်း 50,000 ၵႂႃႇလဝ်းလူတ်ႉ ဢွၵ်ႇမႃးၵၼ်းၼိုင်ႈ၊ ယဝ်ႉၵေႃႈ ဢဝ်ငိုၼ်း 200,000 ၵႂႃႇမႄႈသၢႆ ၵႂႃႇမႄႈသွတ်ႇ ၵႂႃႇသိုဝ်ႉၶူဝ်းမႃးၶၢႆ၊ ၵႂႃႇပဵၼ်တၢင်းၵိၼ်တၢင်းယမ်ႉ ဢၼ်မဵဝ်းဢၼ်တႆးၵိၼ်ၼၼ်ႉၵႃႈ၊ ၶူဝ်းၶွင်မဵဝ်းဢၼ်တႆးၵိၼ်ၼၼ်ႉ ဢဝ်မႃးၶၢႆ တေႃႇမႃးၶၢႆ တေႃႇမႃးၶၢႆၼႃႇ။ ပူၼ်ႉမႃးၼႆႉ ၶၢဝ်းတၢင်း 6 ပီ 7 ပီ ၶဝ်ၼႆႉၼႃႇ၊ ပူၼ်ႉမႃး 6 ပီ 7 ပီ မိူဝ်ႈလဵဝ်ၼႆႉ ၶဝ်မီးငိုၼ်းၵႃႈႁိုဝ်ၼႆၼႃႇ၊ ၶဝ်မီးငိုၼ်းၵႃႈႁိုဝ်။ လၢၼ်ႉမၼ်းၼႃႇ မီး 20 လၢၼ်ႉၶႃႈ၊ ငိုၼ်းထႆးၼႆႉ လၢၼ်ႉမၼ်းမီး 20 လၢၼ်ႉ၊ ငိုၼ်းထႆးၼႆႉ မီး 20 လၢၼ်ႉၼႃႇ၊ ၶဝ်မီးငိုၼ်း။ ဢမ်ႇၸႂ်ႈဝႃႈ ငိုၼ်းတူဝ်ငိုၼ်းသူတ်းသူတ်းၼႃႇ၊ ၵူၺ်းဝႃႈ ပေႃးဝႃႈၼပ်ႉပဵၼ်ၵႃႈၶၼ် ပိူၼ်ႈႁွင်ႉမူႇလၶႃႉ ၶူဝ်းၶွင်တီႈၶဝ်လႆႈပဵၼ်ၸဝ်ႈၶွင်မၼ်းဝႆႉ တင်းမူတ်းၼႃႇ မူႇလၶႃႉ 20 လၢၼ်ႉယဝ်ႉၼႆဝႃႈ။ မိူဝ်ႈလဵဝ်ၼႆႉ ၶဝ်ပဵၼ်ၵူၼ်း လႆႈဝႃႈပဵၼ်ၵူၼ်းမီးငိုၼ်းၼႃႇ မူႇလၶႃႉ 20 လၢၼ်ႉ။ ၵႃႈၶၼ် ဢၼ်ၶဝ်ပဵၼ်ၸဝ်ႈၶွင်မၼ်း 20 လၢၼ်ႉၼႃႇၶႃႈ ၼႃႇၶႃႈ။ 159 ၼႆႉ လုင်းသြႃႇႁၼ်ၵူၼ်းၸႂ်ႉ 159 ၼႆႉ ပဵၼ်သထေးၶႃႈဢေႃႈ။ ဢၼ်ၼႆႉသမ်ႉ ၵူၼ်းၸႂ်ႉ 159 ၼႆႉ ၶႃႈတူၺ်းမႃးၼႆႉ မီးႁူၵ်းၵေႃႉယဝ်ႉၼႃႇ။ တႃႇၵေႃႉၼႆႉ ၶၢႆၽၵ်းၶဵဝ်ဝႆႉၶႃႈ၊ ၶၢႆၽၵ်းၶဵဝ်။ ၵူၺ်းၵႃႈ ၽၵ်းၶဵဝ်မၼ်းၼႆႉ မၼ်းလႆႈသူင်ႇ မၼ်းၸႃႉၼင်ႈၶၢႆၶႃႈၼႃႇ။ ၽၵ်းၶဵဝ်မၼ်းၼႆႉ မၼ်းဢဝ်သူင်ႇၶဝ်ႈ မၼ်းပဵၼ်ၵူၼ်းတႆးၵၼ်ၵေႃႈ မၼ်းသူင်ႇၶဝ်ႈ မၼ်းႁေႃႇ ယဝ်ႉၵေႃႈ တိတ်းဝိူဝ်းထူဝ်းႁေ ယဝ်ႉၵေႃႈ တႅမ်ႈၸိုဝ်ႈ ဢၼ်ၽၵ်းတီႈၶၢႆၼႆႉဝႃႈ ၽၵ်းဢမ်ႇမီးယႃႈၶႃႈဝူင်ႈမႅင်းၼႆဝႃႈ၊ ဢမ်ႇလႆႈသိတ်ႇယႃႈၶႃႈဝူင်ႈမႅင်းၼႃႇ၊ ပဵၼ်ၽၵ်းဢၼ်ပွတ်ႇသၢၼ်ၽိတ်ႉၼႆဝႃႈ တႅမ်ႈၸိူင်ႉၼႆၼႆ သူင်ႇၼႂ်းလၢၼ်ႉလူင်ၶႃႈ။ မၼ်းတေသူင်ႇၼႂ်း မႄႈၶူဝ်း ပိၵ်ႉၸီး လေႃးတတ်ႉ ၼႆၼႆႉ ပဵၼ်သူင်ႇၼႂ်းသႅင်ႇယႂ်ႇယႂ်ႇ သႅင်ႇယႂ်ႇယႂ်ႇၼႆႉ မၼ်းသူင်ႇမႃးၼႆႉ ႁိုင်ၼႃႇၵေႃႈၼႃႇ။ ၵေႃႉၼႆႉ တေမႃးယူႇမိူင်းထႆးၼႆႉ 20 ပီဢႃႈ။ ၼႆႉၵေႃႈ ၶၢႆၽၵ်းၶဵဝ်ၵူၺ်း မီးငိုၼ်းဢၢၼ်ႇလၢၼ်ႉၶႃႈ။ တႄႇဝႃႈ မၼ်းဢမ်ႇထိုင် 20 လၢၼ်ႉ ၵေႃႉၼႆႉတႄႉ ဢမ်ႇထိုင်ၼႃႇ။ ၵူၺ်းၵႃႈ မီးဢၢၼ်ႇလၢၼ်ႉၶႃႈၼႃႇ။ မၼ်းၵေႃႈ သိုဝ်ႉႁိူၼ်းတီႈၼိုင်ႈ မၼ်းသိုဝ်ႉ 6 လၢၼ်ႉၼႃႇ။ မၼ်းသိုဝ်ႉႁိူၼ်းတီႈ 6 လၢၼ်ႉ ယဝ်ႉၵေႃႈ မၼ်းၵေႃႈ သိုဝ်ႉၵႃးၼႆႉၵေႃႈ တူၵ်းယူႇလၢၼ်ႉၼိုင်ႈ။ မၼ်းၵေႃႈ မူႇလၶႃႉ ဢၼ်မၼ်းဢုပ်ႉပိူင်ႇဝႆႉ ဢၼ်ယိပ်းဝႆႉ ပဵၼ်ၸဝ်ႈၶွင်မၼ်းၵေႃႈ 7-8 လၢၼ်ႉၼႃႇ ၵူၼ်းၵေႃႉၼႆႉ။ ဢၼ်ၼႆႉ ၶၢႆၽၵ်းၶဵဝ်ၵူၺ်းၶႃႈ။ ၶၢႆၽၵ်းၶဵဝ်ၵူၺ်းၼႃႇ မၼ်းၸႂ်ႈဝႃႈ ၼင်ႈၶၢႆၶႃႈၼႃႇ။ မၼ်းၵေႃႈ ဢဝ်မႃးတီႈပိူၼ်ႈ ဢၼ်ၽုၵ်ႇႁေ ပိူၼ်ႈသိတ်ႇယႃႈယႃ ၼႃႇ ပိူၼ်ႈသိတ်ႇယႃႈႁႂ်ႈမဵဝ်း မၼ်းဢဝ်မႃးႁေၵေႃႈ ၶိုၼ်းမႃးႁေႃႇၶၢႆ။ ပေႃးႁေႃႇၼႆ မၼ်းၸမ်မီးတီႈသူင်ႇၶႃႈ။ မၼ်းမီးလုၵ်ႈၼွင်ႉၸွႆႈ မၼ်းမီးၵူၼ်းၸွႆႈ မၼ်းႁေႁေႃႇ တင်းဝၼ်းတင်းၶိုၼ်း တင်းဝၼ်းတင်းၶိုၼ်းၼႃႇ။ ပေႃးၼႃႈမိူင်းတေလႅင်း ၵႂႃႇသူင်ႇၶႃႈ၊ ၵႂႃႇသူင်ႇတီႈဢၼ်ပိူၼ်ႈၽုၺ်ႇသႅင်ႇယႂ်ႇယႂ်ႇၼၼ်ႉ။ မၼ်းႁဵတ်းၼႆမႃး 20 ပီယဝ်ႉၶႃႈ၊ 20 ပီပၢႆဢႃႈၼႃႇ။ မၼ်းမီးတီႈသူင်ႇၶႃႈ ၵေႃႉၼႆႉသမ်ႉ။ ဢၼ်ၼႆႉၵေႃႈ ငိုၼ်းဢၢၼ်ႇလၢၼ်ႉၶႃႈ ၶၢႆၽၵ်းၶဵဝ်ၼႆႉ။ ဢၼ်ၼႆႉ 159 ၶႃႈၼႃႇ၊ ၵူၼ်းၸႂ်ႉ 159 ပဵၼ်သထေး။ ၵမ်းၼႆႉသမ်ႉ ၵူၼ်းၸႂ်ႉ 8789 ၼႆႉ ပဵၼ်သထေးၼႆ လုင်းသြႃႇၵေႃႈ ယၢမ်ႈလၢတ်ႈမႃး သွင်သၢမ်ပွၵ်ႈဢႃႈ။ 8789 ၼႆႉ ၶၢႆသင်ၼႆၶႃႈဝႃႈ။ ၵူၼ်းၼႆႉ ၵူႈပွၵ်ႈၼႆႉ ပဵၼ်လုၵ်ႈၼွင်ႉပိူၼ်ႈၼႆၶႃႈ၊ မႃးပဵၼ်လုၵ်ႈၸၢင်ႈပိူၼ်ႈၵူၺ်း။ ၵူၼ်းထႆးၼႆႉ ထဝ်ႈၶႃႈ၊ ပေႃႈထဝ်ႈ မႄႈထဝ်ႈၵေႃႈ ထဝ်ႈၼႆဢႃႈ၊ မၼ်းထၢမ်မႃးပဵၼ်လုၵ်ႈၼွင်ႉၶဝ် မႃးယူႇၼႂ်းသႅင်ႇၶဝ်ၼႆႉ ႁိုင်ၼႃႇ ပီယၢဝ်းၶၢဝ်းႁိုင်၊ ပိူၼ်ႈၵေႃႈ ႁၵ်ႉမိူၼ်လုၵ်ႈမိူၼ်လၢင်းၶႃႈ။ ပိူၼ်ႈႁၵ်ႉမိူၼ်လုၵ်ႈမိူၼ်လၢင်း။ ၵမ်းၼႆႉ ပိူၼ်ႈဝႃႈ ဢဝ်မေးႁေလႄႈ မႃးယူႇၸွမ်းႁဝ်းႁိုင်ဢႃႈၼႆ မၼ်းၵေႃႈဢဝ်မေးႁေ မီးလုၵ်ႈမီးလၢင်း မီးလုၵ်ႈသၢမ်ၵေႃႉၶႃႈ။ ယူႇၸွမ်းပေႃႈထဝ်ႈမႄႈထဝ်ႈႁေ ၶၢႆတၢင်းၶၢႆ ၶၢႆၶဝ်ႈၶၢႆၽၵ်းၶႃႈ။ ၶၢႆၶဝ်ႈ ၶၢႆသႅင်ႇၶဝ်ႈၽၵ်း။ ၵမ်းၼႆႉသမ်ႉ မႄႈထဝ်ႈပေႃႈထဝ်ႈၼႆႉ ထဝ်ႈၼႃႇ ဢဝ်လၢၼ်ႉၼႆႉ ဢဝ်သႅင်ႇၼႆႉ ဢၢပ်ႈပၼ်မၼ်းၶႃႈ။ ၵူၼ်းၸႂ်ႉ 8789 ၼႆႉ ဢၢပ်ႈပၼ်မၼ်း။ ၵမ်းၼႆႉ ပေႃးမႄႈထဝ်ႈပေႃႈထဝ်ႈၼႆႉ ထဝ်ႈၼႃႇ ပိူၼ်ႈၵေႃႈတိုၵ်ႉမီးမိူင်းၵူၼ်းၼေႃႈ ပိူၼ်ႈပႆႇတၢႆ ပိူၼ်ႈၵေႃႈတိုၵ်ႉယူႇၵၼ်ၼၼ်ႉၼေႃႈ။ ပေႃႈထဝ်ႈမႄႈထဝ်ႈဝႃႈ ႁဵတ်းၵႂႃႇလႃႈ လုၵ်ႈလၢင်းဢိူၺ်း ႁဵတ်းမိူၼ်လုၵ်ႈမိူၼ်လၢင်းႁဝ်းလႃႈ ႁဵတ်းၶၢႆၶၢႆ သုတ်းၵေႃႈ လုၵ်ႈၸၢႆးလႆႈမူတ်းဢႃႈ။ ၵႃႈလၢႆးႁဵတ်းလၢႆးသၢင်ႈၵႃႈသုတ်း ဢၼ်ဝႃႈၼၼ်ႉ လၢႆးႁုင်ၽၵ်း ႁုင်ၸိူင်ႉႁိုဝ် ႁုင်ၶဝ်ႈ ႁုင်ၽၵ်း ႁႂ်ႈႁႄႉၼႆႉ ၵႃႈလႆႈမၼ်းႁွင်ႉဢဝ် မေးႁေ လုၵ်ႈႁေ ၵူၼ်းၼႂ်းႁိူၼ်းၼႆႉ ဢဝ်မႃးႁႃႈၵေႃႉ မႃးၸွႆႈမၼ်းၶႃႈ။ ၵူၼ်းၼႂ်းႁိူၼ်းမီးႁႃႈၵေႃႉ ဢဝ်မႃးၸွႆႈမၼ်းမူတ်း လုၵ်ႈသၢမ်ၵေႃႉႁေ ၶဝ်ၽူဝ်မေးႁေ မိူဝ်ႈလဵဝ်ၼႆႉ သမ်ႉလႆႈၸၢင်ႈထႅင်ႈၼႃႇ ၵူၼ်းဢၼ်မႃးၸွႆႈၼႆႉ ထႅင်ႈႁႃႈၵေႃႉ တင်းမူတ်းၼႆႉ ၽၼၵ်ႉငၢၼ်းၼႆႉ မီး 10 ၵေႃႉၶႃႈ ၶၢႆၶဝ်ႈၽၵ်းဢႃႈၼႃႇ ၶၢႆၶဝ်ႈၽၵ်းၵူၺ်း။ မိူဝ်ႈၵူႈပွၵ်ႈၼႆႉၼႃႇ မိူဝ်ႈၵူႈပွၵ်ႈၼႆႉ ၼိူဝ်ႉၼႆႉ ဢဝ် 30 လူဝ်းဢႃႈ ၼိုင်ႈဝၼ်းၼႆႉၼႃႇ ၼိူဝ်ႉမူၵေႃႈယဝ်ႉ ၼိူဝ်ႉၵႆႇၵေႃႈယဝ်ႉ ၼိူဝ်ႉသင်ၵေႃႈယဝ်ႉ တီႈႁဵတ်းဢၼ်ၶၢႆၼႂ်းလၢၼ်ႉၼႆႉ ဢဝ် 30 လူဝ်းတေႃႇဝၼ်း။ မိူဝ်ႈလဵဝ်ၼႆႉသမ်ႉၼႃႇ မိူဝ်ႈလဵဝ်ၼႆႉ ၸူဝ်ႈလႆႈမႃးႁဵတ်းပဵၼ်ၸဝ်ႈၶွင်ႁႂ်ႈၶၢႆၼႆႉသမ်ႉ ၼိုင်ႈဝၼ်းၼႆႉၼႃႇ ၼိုင်ႈဝၼ်းၼႆႉ မၼ်းဢဝ် 60 လူဝ်းၶႃႈ 60 လူဝ်းတေႃႇဝၼ်းၼႃႇ 60 လူဝ်းတေႃႇဝၼ်း။ တႃႇ 30 လူဝ်းၼႆႉ ၶၢတ်ႇႁဵတ်း ဢဝ်ႁဵတ်းၶဝ်ႈၶႃမူႁေ ၶိုၼ်းၶၢႆသဵင်ႈၵူႈဝၼ်းၼႃႇ 30 လူဝ်းၼႃႇ။ တႃႇထႅင်ႈ 30 လူဝ်းသမ်ႉ မၼ်းသမ်ႉ ႁဵတ်းႁုင်ၽၵ်းၶၢႆၶႃႈၼႃႇ ႁုင်ဢၼ်သုၵ်းၶၢႆ။ ၼႂ်းသႅင်ႇမၼ်းၼႆႉ ပေႃးပိူၼ်ႈၶဝ်ႈမႃးၼႆႉ ၶႂ်ႈၵိၼ် ဢမ်ႇဝႃႈၼိူဝ်ႉသႃႇ ဢမ်ႇဝႃႈလၢပ်ႈ ဢမ်ႇဝႃႈ ဢၼ်သုၵ်းမၼ်းမီးၵူႈမဵဝ်းၶႃႈ။ ၼႆႉပဵၼ်သႅင်ႇၶဝ်ႈၽၵ်းၶႃႈၼႃႇ။ ပေႃးပီႈၼွင်ႉၶဝ် ၶႂ်ႈႁူႉဝႃႈ 87 89 ၼႆႉ ၸွင်ႇလူၺ်ႈၼႆႉၼႃႇ လူၺ်ႈထူၼ်ႈၼႃႇ 87 89 ၼႆႉ။ မိူဝ်ႈလဵဝ်ၼႆႉ မၼ်းလဵင်ႉဢဝ်ပီႈၼွင်ႉၸိူဝ်ႉၶိူဝ်းႁေသေယဝ်ႉ ဢၼ်ႁိမ်းႁွမ်းတီႈၸပ်းသႅင်ႇ ဢၼ်မၼ်းလႆႈၶၢတ်ႇ မိူဝ်ႈၵူႈပွၵ်ႈၼၼ်ႉ မၼ်းၶိုၼ်းသိုဝ်ႉဢဝ်မူတ်းၶႃႈ။ မိူဝ်ႈၵူႈပွၵ်ႈလႆႈပဵၼ်သၢမ်လင်ၶႃႈ သၢမ်လင်ၸပ်းၵၼ်။ တႄႇလဵဝ်ၼႆႉ မၼ်းသိုဝ်ႉဢဝ်ႁဵတ်း မၼ်းပဵၼ်ၸဝ်ႈၶွင်မူတ်း။ ယဝ်ႉၵေႃႈ သႅင်ႇပေႃႈထဝ်ႈမႄႈထဝ်ႈၼႆႉၵေႃႈ ပေႃႈထဝ်ႈမႄႈထဝ်ႈၵေႃႈ ပေႃႈထဝ်ႈမႄႈထဝ်ႈၼႆႉ ထဝ်ႈၼႆယဝ်ႉၵေႃႈ ၶၢႆပၼ်မၼ်းယဝ်ႉၶႃႈၼႃႇ ၶၢႆပၼ်မၼ်းယဝ်ႉၶႃႈ ၼႆၶႃႈ။ 8789 ၶႃႈၼႆႉ 8789။ 8789 တႄႉ မၼ်းမေႃႇၵပ်းဢႃႇၸိပ်ႈ ဢၼ်ၸိူင်ႉႁိုဝ်ၼႆ ႁုင်ၶဝ်ႈၽၵ်းၶၢႆၼႃႇ ႁုင်ၽၵ်း ဢမ်ႇလိူၵ်ႈမဵဝ်းၶႃႈ ၽၵ်းဢၼ်ပိူၼ်ႈၵိၼ်ၼႆႉ တႄႉဢဝ်ၵူႈမဵဝ်းၼႃႇ ပဵၼ်ဢႃႁၢၼ်ထလေးဝႃႈ ဢႃႁၢၼ်ၼိူဝ်လိၼ် ဢၼ်ၽၵ်းဢၼ်ပိူၼ်ႈၵိၼ်ယူႇၼႆႉ ဢၼ်ၵူၼ်းႁဝ်းၵိၼ်ၼႆႉ ၶၢႆၵူႈမဵဝ်းၶႃႈၼႃႇ။ ဢၼ်ပေႃးၶဝ်ႈၵႂႃႇၼႂ်းလၢၼ်ႉၼႆႉတႄႉ ပိူၼ်ႈမႃးၼင်ႈၵိၼ်ဝႆႉ သင်ႇၽၵ်းသင်ၵေႃႈလႆႈၵူႈမဵဝ်း လၢၼ်ႉယႂ်ႇၼႃႇ သႅင်ႇယႂ်ႇၼႃႇၶႃႈ ၼႃႇၶႃႈ 8789။ ဢၼ်ၼႆႉၵေႃႈ ႁဝ်းႁူႉၸၵ်းၵၼ်ႁေ မၼ်းၵေႃႈလၢတ်ႈၼႄဝႃႈ ၶႃႈၵေႃႈဢမ်ႇႁူႉ လုင်းသြႃႇၶႃႈဢမ်ႇႁူႉတီႈပွင်ႇဝႃႈ ပိူဝ်ႇထူဝ်းတႄႉပဵၼ်ၸိူင်ႉႁိုဝ် ၶႃႈဢမ်ႇႁူႉ။ ၵူၺ်းၵႃႈ မိူဝ်ႈၶႃႈၵႂႃႇသိုဝ်ႉၼႆႉၼႃႇ မိူဝ်ႈၶႃႈၵႂႃႇသိုဝ်ႉၼႆႉ မိူဝ်ႈၵူႈပွၵ်ႈၼႆႉ ဢၼ်တိုၵ်ႉပေႃႇမႂ်ႇၵူၺ်းၼႆဝႃႈ ၶႃႈသိုဝ်ႉမႃးၵေႃႈ 20 ပီ 20 ပီပၢႆဢႃႈ ပေႃႇမႂ်ႇဢႃႈ ၶႃႈၵေႃႈၵႂႃႇသိုဝ်ႉ ပိူဝ်ႇၼႆႉၼႆႉ ၶႃႈဝႃႈ ၶႃႈၶႂ်ႈလႆႈပိူဝ်ႇဢၼ်မီးငိုၼ်းၼမ်ၼမ်ၼႆ ၸဝ်ႈၶွင်လၢၼ်ႉလိူၵ်ႈပၼ် မိူဝ်ႈပေႃႇမႂ်ႇၵူႈပွၵ်ႈၼႆႉၼႆဝႃႈ ၶႃႈသိုဝ်ႉ 2000 ပိူဝ်ႇၼႆႉ ပိူဝ်ႇၼႆႉ ၵႃႈၸႃႉၼႃႇ။ မိူဝ်ႈၵူႈပွၵ်ႈၼႆႉ ပေႃးပိူဝ်ႇထမ်ႇမတႃႇၼႆႉ မၼ်း 50 ဝၢတ်ႇၵူၺ်း၊ တႄႇဝႃႈ ပိူဝ်ႇၶႃႈၼႆႉ ၶႃႈသိုဝ်ႉ 2000 ၵွၼ်ႇ ဝႃႈၼႆၼႃႇ။ မိူဝ်ႈၵွၼ်ႇၵႃႈ မိူဝ်ႈပူၼ်ႉမႃးပဵၼ် 20 ပီၼၼ်ႉ မၼ်းသိုဝ်ႉ 2000 ဝႃႈ။ ဢၵျွင်းဝႃႈ ပဵၼ်မင်းၵွၼ်းဢႃႈ တီႈသိုဝ်ႉၼၼ်ႉ မၼ်းပဵၼ် 8789 ၼေႃႈ။ ႁႄႉၵေႃႈ မၼ်းၵေႃႈပဵၼ်သထေးၼႃႇ လဵင်ႉလုၵ်ႈလဵင်ႉမေး လဵင်ႉလုၵ်ႈလဵင်ႉလၢင်း ဢဝ်ၵူၼ်းငၢၼ်းထႅင်ႈႁႃႈၵေႃႉၼႃႇ။ ၽၵ်းၵီႈၼႆႉၼႃႇ မီးၵူၼ်းတႃႇၵေႃႉလုမ်းလုမ်းသွႆးၶႃႈ။ ၵွင်ၽၵ်းၵီႈၽၵ်းမီႇၼႆႉ ပႃးတၼ်းလွၼ်ပူၵ်ႇဢွၼ်ႇၶႃႈ။ ၽၵ်းမီႇၽၵ်းၵီႈၼႆႉ ပေႃးလႆႈမႃးၼႆႉ ၶဝ်မႃးလၢင်ႉၼမ်ႉၵိူဝ် ပေႃးလၢင်ႉၶႅမ်ႉၶႅမ်ႉဢဝ်ၼႆ လိူၵ်ႈပႅတ်ႈယူႇယၵ်းႁႄႉ ဢဝ်ၶိုၼ်းသွႆးသေးသေးၼႆႉ ၵွင်ၽၵ်းမီႇၽၵ်းၵီႈၼႆႉၼႃႇ မိူဝ်ႈၶႃႈၵႂႃႇႁၼ်ၼႆႉ တၼ်းလွၼ်ပူၵ်ႇဢွၼ်ႇၼႃႇၶႃႈၼႆႉ ၼိုင်ႈၵွင် ၼိုင်ႈၵွင်။ ဢၼ်ၼႆႉၵွင်ၽၵ်းမီႇ ဢၼ်ၼႆႉၵွင်ၽၵ်းၵီႈ ၵူၼ်းၼင်ႈသွႆးၼႃႇ သွႆးပႃးတၼ်းၵွင်လွၼ်ပူၵ်ႇ ၶဝ်ဝႃႈ သဵင်ႈၵူႈဝၼ်းႁႃႉၼႃႇ ၶဝ်ဝႃႈ သဵင်ႈၵူႈဝၼ်းၶႃႈ ၼႃႇ သဵင်ႈၵူႈဝၼ်းၼႃႇ လီဢၢမ်းၸႃႉ။ လွင်ႈတၢင်းႁဵတ်းတၢင်းသၢင်ႈ မၢင်မဵဝ်းၵေႃႈ ႁဵတ်းၶၢႆၶဝ်ႈၽၵ်းလႆႈ သမ်ႉပေႃးငိုၼ်းဢၼ်လၢၼ်ႉၶဝ် ငိုၼ်းပေႃးမီးဢၼ်လၢၼ်ႉၼႃႇ ၶဝ်ႈၽၵ်းၶႃႈ ၶၢႆၶဝ်ႈၽၵ်း ၶၢႆၶဝ်ႈသုၵ်းၽၵ်းသုၵ်းၼႃႇ မၼ်းသုၵ်းဢႃႈ မၢင်မဵဝ်းတႄႉ ပေႃးဝႃႈၵမ်ႈၽွင်ႈ ဢၼ်ၵူၼ်းထႆးၼႆႉ ၶဝ်ၵိၼ်ၼိူဝ်ႉၶႃႈၼႃႇ ၵူၼ်းထႆးၼႆႉၵိၼ်ၼိူဝ်ႉ ပေႃးဝႃႈသင်ႇၵွႆႈၼႆႉ ပဵၼ်ၼိူဝ်ႉလိပ်းၶႃႈ ပေႃးဝႃႈပဵၼ်လၢပ်ႈၼႆႉၵေႃႈ ပဵၼ်ၼိူဝ်ႉလိပ်းၼႃႇ ပေႃးဝႃႈပဵၼ်လူၵ်ႈၼႆႉၵေႃႈ ပဵၼ်ၼိူဝ်ႉလိပ်းၵေႃႈၶႃႈ ၶဝ်ၵိၼ်ၼိူဝ်ႉၶႃႈၼႃႇ ၼိူဝ်ႉတီႈၶဝ်ၵိၼ်ၼႃႇ လူၵ်ႈဢၼ်ဝႃႈတႄႉ ၶဝ် ၼိူဝ်ႉၼႆႉ ၶဝ်တေလႆႈဢဝ်ၵႂႃႇလူၵ်ႈၼမ်ႉဢုၼ်ႇ လိူတ်ႇလိူတ်ႇတႄႉၼႃႇ ပေႃးလိူတ်ႇပူၵ်းပူၵ်းၵေႃႈ ဢဝ်ၶိုၼ်းတၵ်းမႃးပၼ်ၵူၼ်းၵိၼ်ဢဝ်ၶႃႈ ၼၼ်ႉလူၵ်ႈ ပေႃးဝႃႈလၢပ်ႈၼႆႉၵေႃႈ ပေႃး လုင်းသြႃႇတႄႉ ဢမ်ႇႁတ်းၵိၼ်ၶႃႈၼေႃႈ ပဵၼ်ဢၼ်လိပ်းၶႃႈၼေႃႈ လူၵ်ႈဝႃႈလၢပ်ႈ ၵွႆႈၼႆႉၵေႃႈ ၵွႆႈၵေႃႈပဵၼ်လိပ်းၶႃႈၼႃႇ ပဵၼ်လိူဝ်ႉလိပ်းၶႃႈ ၶဝ်ၵိၼ်မၼ်းၼႃႇ ဢဝ်လူး ၵူၼ်းၵိၼ်ၵေႃႈၼမ်ၼႃႇ တီႈၵေႃႈသင်ႇထုၵ်ႇ ၵူၼ်းၵိၼ်ၵေႃႈၼမ်ၼႃႇ ၸင်ႇဝႃႈ တူဝ်ၼပ်ႉၼႆႉ ပေႃးပေႃႈမႄႈပီႈၼွင်ႉၶဝ် မႃးထၢမ်လုင်းသြႃႇၼႆႉ သူၸဝ်ႈ ပေႃးလီၵေႃႈၸႂ်ႉၵႂႃႇလႃႈ ပေႃးမၼ်းလီၵေႃႈ ယႃႇပေၸႂ်ႉၼႃႇ ၶႃႈၶႂ်ႈလၢတ်ႈၸိူင်ႉၼႆၵူၺ်း။ ယဝ်ႉၵေႃႈ ၶႃႈၶႂ်ႈလၢတ်ႈထႅင်ႈၶေႃႈ မိူဝ်ႈဝႃးမီးပီႈၼွင်ႉထၢမ်မႃး ပီႈၼွင်ႉတႆးၶဝ်ဢႃႈ ပီႈၼွင်ႉတႆးထၢမ်မႃးဝႃႈ လုင်းသြႃႇ ၶႃႈၼႆႉ ပေႃးၼွၼ်းၼႆႉ ႁူဝ်မဝ်း ပေႃးၶႃႈဢဝ်ၵေႃႉႁူဝ်ဝၢင်းလူင်းၼိူဝ်ၵူႇတီႈၼွၼ်းၼႆႉ ႁူဝ်မဝ်း ၶိုၼ်းၼႆႉပၼ်ႇဝိုၼ်ႈဝိုၼ်ႈ ပေႃးၶႃႈတေလုၵ်ႉၵေႃႈ ၵိုင်ႉၵၢင်ႉလုၵ်ႉၵေႃႈ ႁူဝ်မဝ်း၊ ၵိုင်ႉၵၢင်ႉၼွၼ်းၵေႃႈ ႁူဝ်မဝ်း၊ တေၵိၼ်ယႃႈႁင်ႁႃႉ လုင်းသြႃႇ ၼႆဝႃႈ။ ထူဝ်းမႃးထၢမ်လုင်းသြႃႇ၊ ႁဝ်းၵေႃႈ ဢမ်ႇႁူႉၸၵ်းၵၼ် ဢမ်ႇႁၼ်ၼႃႈၵၼ်ၼႃႇ။ ၵူၺ်းၵႃႈ လုင်းသြႃႇၵေႃႈဝႃႈ ၵိၼ် ပေႃးတိုၼ်ႇမႃးၼႆႉၼႃႇ ဢဝ်မၢၵ်ႇၽႃႈၼႆႉ သီႇလုၵ်ႈၼႃႇ၊ ပေႃးတိုၼ်ႇမႃး ဢဝ်မၢၵ်ႇၽႃႈသီႇလုၵ်ႈ ဝိပ်ႇဢဝ်ၼမ်ႉမၢၵ်ႇၽႃႈသီႇလုၵ်ႈ ႁႄႉဢဝ်ၼမ်ႉမႆႈသႂ်ႇတဵမ်တဵမ်ၵွၵ်း ႁႄႉၵေႃႈ သူတ်ႉၵိၼ်ႁႂ်ႈၼၼ်ႉလႃႈ။ ၵိၼ်တင်းၼမ်ႉမႆႈ ၼမ်ႉမႆႈလိူတ်ႇလိူတ်ႇ တင်းၼမ်ႉမၢၵ်ႇၽႃႈၼႃႇ ၵိၼ်ႁႂ်ႈၼၼ်ႉၶႃႈလႃႈၼႃႇ။ ဢလူဝ်း မၼ်းၸူမ်းၼႃႇၼႃႇ ၽႂ်မၼ်းလႆႈၵိၼ်ႁႄႉၸူမ်းၼႃႇ ၼႃႇ တိုၵ်ႉဝၢင်းသၢႆၵၼ်မိူဝ်ႈၵႆႈၼႆႉဝႃႈ လီဢၢမ်းၵႃႈလုင်းသြႃႇ ယႃႈလုင်းသြႃႇလၢတ်ႈၼႆႉ လၢတ်ႈၵေႃႈၶႃႈၵိၼ်ၵမ်းလဵဝ် တိုၼ်ႇမႃးၼႂ်ၼႆႉၵေႃႈၶႃႈဢမ်ႇပဵၼ်ဢႃႈ ၼွၼ်းလူင်းထႅင်ႈၵမ်းၵေႃႈဢမ်ႇပဵၼ် လုၵ်ႉႁႄႉၼွၼ်း လုၵ်ႉႁႄႉၼွၼ်း ၶႃႈၸၢမ်းတႄႉဝႃႈ ႁူဝ်မဝ်းၼႆႉႁၢႆၵႂႃႇၵမ်းလဵဝ်။ ယႃႈလုင်းသြႃႇၼႆႉ ၵႄႈတႄႉႁႄႉၼႃႇ။ ဢၼ်ၼႆႉၶႃႈ ပေႃႈမႄႈပီႈၼွင်ႉၶဝ် ပေႃးဝႃႈၽႂ်ပဵၼ်ႁူဝ်မဝ်း ႁူဝ်မဝ်းဢၼ်ဝႃႈၼၼ်ႉ ပေႃးၵႂႃႇၸူးသြႃႇဝုၼ်ႇၼႆႉ ၶဝ်တေဝႃႈ လိူတ်ႈ ၵမ်ႈၽွင်ႈဝႃႈလိူတ်ႈသုင် ၵမ်ႈၽွင်ႈဝႃႈလိူတ်ႈတႅမ်ႇ ၵမ်ႈၽွင်ႈတေဝႃႈ ၼမ်ႉၼႂ်းႁူမၼ်းပဵင်းၵၼ်ၼေႃႈ ၼမ်ႉၼႂ်းႁူပဵင်းၵၼ်ၼႆ ပဵၼ်ႁူဝ်မဝ်း ဝႃႈၸိူင်ႉၼႆ မီးသၢမ်မဵဝ်းၼႆ သြႃႇဝုၼ်ႇၶဝ်တေဝႃႈၼၼ်။ ၵူၺ်းၵႃႈ ပေႃးပေႃႈမႄႈပီႈၼွင်ႉၶဝ်လႆႈယိၼ်းယဝ်ႉၵေႃႈ ပေႃးပဵၼ်ႁူဝ်မဝ်းၼႆႉၼႃႇ ဢမ်ႇလူဝ်ႇၵိၼ်ယႃႈၶႃႈ။ ယႃႈႁူင်းယႃၵေႃႈ ဢမ်ႇလူဝ်ႇၵႂႃႇၵိၼ်၊ ယႃႈဢီႈသင်ၵေႃႈ ဢမ်ႇလူဝ်ႇၵိၼ်သေမဵဝ်းၶႃႈ။ ဢဝ်မၢၵ်ႇၽႃႈၼႆႉမႃးသီႇလုၵ်ႈ မႃးမိပ်ႇသႂ်ႇၼမ်ႉ ဢမ်ႇၸႂ်ႈ၊ ဢဝ်မၢၵ်ႇၽႃႈၼႆႉမႃးသီႇလုၵ်ႈ မႃးမိပ်ႇသႂ်ႇၼႂ်းၵွၵ်းၼႃႇ၊ မိပ်ႇဢဝ်ၼမ်ႉၼၼ်ႉၼႃႇ၊ မိပ်ႇသႂ်ႇၼႂ်းၵွၵ်း ၵမ်းၼႆႉ တင်ႈၼမ်ႉမႆႈလိူတ်ႇလိူတ်ႇ၊ ဢဝ်ၼမ်ႉမႆႈလိူတ်ႇလိူတ်ႇၼႆႉ ထွၵ်ႇသႂ်ႇလႄႈ၊ ပေႃးထွၵ်ႇသႂ်ႇၵေႃႈ ၶူၼ်း ၶွၵ်ႉ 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 ၶူၼ်းႁႂ်ႈၶဝ်ႈၵၼ်ၼေႃႈ။ ၵေႃႈယဝ်ႉ သူတ်ႉၵိၼ် သူတ်ႉၵိၼ် ႁႂ်ႈဢုၼ်ႇဢုၼ်ႇမႆႈမႆႈ ႁႂ်ႈၼၼ်ႉၼႃႇ။ ႁၢႆၵမ်းလဵဝ်ၶႃႈယဝ်ႉ။ ႁူဝ်မဝ်းၼႃႇ၊ ယေႃးၵႃႇႁူဝ်မဝ်း တၢင်းပဵၼ်ႁူဝ်မဝ်း။ မၢင်ၵေႃႉပဵၼ် ၵိၼ်ယႃတိၵ်းတိၵ်းဢႃႉ၊ ယႃႇပေၵိၼ်ဢႃႉ ယႃၼႆႉၼႃႇ။ ပေႃးၵိၼ်ယႃမဵဝ်းလႂ်ၵေႃႈယဝ်ႉ ဢၵျူဝ်းၼႆႉမီးဢိူဝ်ႈ ၼႃႇ၊ ဢၵျူဝ်းမီးဝႃႈ ယေႃးၵႃႇႁၢႆၼၼ်ႉၼႃႇၼေႃႈ။ ဝၢႆးသေယေႃးၵႃႇႁၢႆယဝ်ႉၼႆႉ ဢပျတ်ႈသမ်ႉ ၸွမ်းမႃးထႅင်ႈသၢမ်မဵဝ်းၶႃႈ။ ဢပျတ်ႈၸွမ်းမႃးထႅင်ႈသၢမ်မဵဝ်း။ မၼ်းမီးၽေးၶႃႈ ယႃမိူင်းပိူၼ်ႈၼႆႉ။ ၵူၺ်းၵႃႈ ပေႃးၵိၼ်ယႃတႆးတႄႉ ဢမ်ႇပဵၼ်သင်။ ယႃတႆးတႄႉ ပေႃးၵိၼ်ယႃတႆးတႄႉ ၼွၵ်ႈၼမ်ႉဢုၼ်ႇမႆႈမႆႈ ႁႂ်ႈၵိၼ်ၼႃႇ ယႃတႆးၼႆႉၼႃႇ။ လုင်းသြႃႇၵေႃႈ ပေႃးၵိၼ်ၶဝ်ႈၵေႃႈ ၵိၼ် ယႃတႆးတႄႉ ၼွၵ်ႈၼမ်ႉဢုၼ်ႇမႆႈမႆႈ ၼွၵ်ႈၼမ်ႉမႆႈမႆႈ ယဝ်ႉၵေႃႈၵိၼ်ၶႃႈ။ ယႃႇပေၵိၼ်ၽွင်ၶႃႈ။ ပေႃးၵိၼ်ၽွင်တႄႉ ဢမ်ႇလီ။ ပေႃးၵိၼ်ၽွင် ပေႃးဢဝ်ၽွင်သႂ်ႇၼႂ်းမိုဝ်းၵိၼ်ႁႅင်းတႄႉ မၼ်းၵေႃႈတေၶေႃႇတီႈပွတ်ႇႁဝ်း ၶေႃႇတီႈလူမ်းထူၺ်ႈၸႂ်ႁဝ်းၶႃႈဝႃႈ။ ဢၼ်ၼႆႉၵေႃႈ မီးမုၼ်ၸဝ်ႈပၢင်ႇ မၼ်းၸဝ်ႈၵိၼ်ယႃတႆးၼႆႉ ပေႃးမိူဝ်ႈလႂ်ၵေႃႈ ယင်းထွၵ်ႇသႂ်ႇ ဢဝ်ၽွင်သႂ်ႇမိုဝ်းႁႂ်ႈၵိၼ် ထွၵ်ႇသႂ်ႇမိုဝ်းႁႂ်ႈၵိၼ်ၼႃႇ။ ဝၢႆးမႃးလႄႈ ၵႂႃႇႁူင်းယႃ ၵႂႃႇဢႅတ်ႉသရေးတူၺ်းၼႆႉ ဢီႈယႃၼႆႉ ၶေႃႇၸွမ်းတီႈတၢင်းပွတ်ႇမၼ်းၼႆႉၼႃႇ သမ်ႉပေႃးလႆႈလၢင်ႉၶိုၼ်းၶႃႈၼႃႇ သမ်ႉပေႃးလႆႈလၢင်ႉၼႃႇ။ ပေႃးၸိူင်ႉၼၼ်ၵေႃႈ ပေႃးတေၵိၼ်ယႃတႆးၵေႃႈ ယႃႇပေၵိၼ်ၽွင်ၼႃႇ။ ယႃတႆးဢႃႉ ပိူၼ်ႈလႆႈၼွၵ်ႈၼမ်ႉမႆႈမႆႈ ၼွၵ်ႈၼမ်ႉဢုၼ်ႇဢုၼ်ႇ ႁႅဝ်ႈ ၶွၵ်ႉ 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 ၼွၵ်ႈၶႅမ်ႉၶႅမ်ႉ မႃးၸင်ႇၵွႆႈၵိၼ်ဢိူဝ်ႈ။ ယႃတႆးတႄႉ ၵိၼ်လႆႈၶႃႈ ဢမ်ႇမီးၽေးၶႃႈ ယႃတႆးတႄႉၼႃႇ ၼႃႇ။ ပေႃးပဵၼ်ယႃထိူၼ်ႇယႃၶိူဝ်းတႄႉ မၼ်းဢမ်ႇမီးၽေး။ ပေႃးပဵၼ်ယႃတၢင်ႇမဵဝ်းတႄႉ ၵေႃႈၵိၼ်ၼႆႉ ပေႃးယေႃးၵႃႇႁၢႆၵေႃႈ ယႃႇပေၵိၼ်ထႅင်ႈဢႃႉၼေႃႈ။ ပေႃးၵိၼ်ၼမ် ပေႃးၵိၼ်ၶၢဝ်းယၢဝ်းၵေႃႈ မီးၽေးဢႃႉ။ ပေႃးဢမ်ႇၵိၼ်ၼမ် ပေႃးဢမ်ႇၵိၼ်ၶၢဝ်းယၢဝ်းတႄႉ ဢမ်ႇမီးၽေးၶႃႈၼႃႇ။ ဢီႈယႃသင်ၵေႃႈယဝ်ႉ ပေႃးၵိုင်ႉၵၢင်ႉၵိၼ်ႁေၵေႃႈ ႁၢႆႁေၵေႃႈ ပေႃးႁေၵေႃႈ မၼ်းဢမ်ႇမီးၽေးၵေႃႈ။ တႄႇဝႃႈ ပေႃးၸႂ်ႉၵိၼ် ၸႂ်ႉၵိၼ် ၸႂ်ႉၵိၼ်ၼႆႉႁႃႉ မီးၽေး။ မၢင်ၵေႃႉၼႆႉ ၼွၼ်းဢမ်ႇလပ်းဢႃႉ၊ ပေႃးၼွၼ်းဢမ်ႇလပ်း ဢဝ်ၵိၼ်ယႃတိၵ်းတိၵ်း ၵိၼ်ယႃတိၵ်း ပေႃးႁိုင်မႃးၼႆႉ ဢမ်ႇလီဢႃႉ ဢမ်ႇလီဢႃႉ။ ၵူၼ်းၵိၼ်ယႃၼွၼ်းလပ်းၵေႃႈ ဢမ်ႇလီ။ ပေႃးၶႂ်ႈၼွၼ်းလပ်းၼႆႉၼႃႇ ၵိၼ်ၵူၺ်ႈၵေႃႈ လပ်းလီၼႃႇ ၵူၺ်ႈသုၵ်းၼႆႉ။ ပေႃးၽႂ်ၼွၼ်းဢမ်ႇလပ်းၵေႃႈ ၵိၼ်ၵူၺ်ႈ ၵေႃႈသိုဝ်ႉၵူၺ်ႈယႃၶႅင်ႇမႃးၵိၼ်ၼႃႇ၊ ၵူၺ်ႈယႃၶႅင်ႇၼႃႇ ၼွၼ်းလပ်းလီၼႃႇ ၵူၺ်ႈၼႆႉၼႃႇ။ မိူဝ်ႈၼႆႉ ဢုပ်ႇမႃးၼမ်ဢဝ်ႁႄႉၼႃႇ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ သြႃႇမိူင်းလီၵေႃႈ တေတူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ် ထၢမ်ၶဝ်ႈမႃးလႆႈၶႃႈ။ တင်ႈတႄႇၼႆႉၵေႃႈ တူၺ်းမၢႆၽူင်းၵွၼ်ႇၼႃႇ။ 0642803694။ ဢၼ်ၼႆႉ မၼ်းမီးသုၼ်ၼႂ်းၵၢင်ၶႃႈ။ ႁၢမ်ႈဝႆႉၶႃႈၼေႃႈ၊ ႁၢမ်ႈဝႆႉၶႃႈ၊ ႁၢမ်ႈဝႆႉၶႃႈလႄႈ။ ထၢမ်မႃးၶႃႈ၊ တႅမ်ႈမႃးၶႃႈ။ မိူဝ်ႈၵႆႈၵေႃႈ တႅမ်ႈမႃး၊ ၵူၺ်းၵႃႈ မၼ်းပူၼ်ႉၵႂႃႇၼႃႇ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ၊ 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 မႂ်ႇသုင်ၶႃႈ။ သၢႆမႄႈၼမ်ႉ၊ သၢႆမႄႈၼမ်ႉ မႂ်ႇသုင်ၶႃႈ။ ၸႂ်ႈ ၸႂ်ႈ။ 0805463478 ၼႃႇ။ ၸႂ်ႈလႅဝ်ႉၼႃႇ။ မႂ်ႇသုင်ၶႃႈ။ 0948757785။ ၸႂ်ႈလႅဝ်ႉၶႃႈ၊ ၸႂ်ႈလႅဝ်ႉ။ 0619346974။ ၸႂ်ႈလႅဝ်ႉၶႃႈ။ လဵဝ် 09442312 ႁႃမႂ်ႇ ႁႃမႂ်ႇၶႃႈ ႁႃမႂ်ႇ။ 0949796699။ ဢၼ်ၼႆႉလီၶႃႈ။ 0828621730။ ဢၼ်ၼႆႉႁႃမႂ်ႇၶႃႈ။ 0628386643။ ၸႂ်ႈလႅဝ်ႉၶႃႈ။ 0814735161။ ဢၼ်ၼႆႉႁႃမႂ်ႇၶႃႈ။ 0660624735။ ႁႃမႂ်ႇၶႃႈ။ 0985147795။ ၸႂ်ႈလႅဝ်ႉၶႃႈ။ 0633466829။ ဢၼ်ၼႆႉၸႂ်ႈလႅဝ်ႉၶႃႈ။ 086347523။ ၸႂ်ႈလႅဝ်ႉၶႃႈ။ 0989368934။ ၸႂ်ႈလႅဝ်ႉၶႃႈ။ 065-447-5911 ၸႂ်ႈလႄႈၶႃႈ။ 062-7406 ႁႃမႂ်ႇၶႃႈ။ 061-540-6802 ႁႃမႂ်ႇၶႃႈ။ 099-455-280 ႁႃမႂ်ႇၶႃႈ။ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 083-437-1583 ႁႃမႂ်ႇၶႃႈ။ 082-452-6989 ႁႃမႂ်ႇၶႃႈ။ 082-452-6989 ၸႂ်ႈလႄႈၶႃႈ။ 082-452-6989 ၸႂ်ႈလႄႈၶႃႈၼေႃႈ။ ၵၼ်ႇတေႃးၶႃႈ မိူဝ်ႈၵႆႈဝႃႈၽႂ်ၵေႃႈ လၢတ်ႈၽႂ်ၵေႃႈဢိတ်း ၵၼ်ႇတေႃးၶႃႈ ၸႂ်ႈလႄႈၶႃႈ ၸႂ်ႈလႄႈၶႃႈ လီၶႃႈ။ 082-452-6989 ၸႂ်ႈလႄႈၶႃႈ။ 099-463-3325 ၸႂ်ႈလႄႈၶႃႈ လီၶႃႈ။ 062-09-91954 ၼႃႇ ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 082-862-1703 ႁႃမႂ်ႇၶႃႈ။ 094-759-2966 ၼႆႉ ဢၼ်ၼႆႉ ၸႂ်ႈလႄႈၶႃႈ။ 094-369-5224 ဢၼ်ၼႆႉ ၸႂ်ႈလႄႈၶႃႈ။ 084-125-6475 ဢၼ်ၼႆႉ ႁႃမႂ်ႇၶႃႈ။ 082-398-3447 ဢၼ်ၼႆႉ ၸႂ်ႈလႄႈၶႃႈ။ 062-862-4397 ၼႆႉၼေႃႈ။ ၸႂ်ႈလႄႈၶႃႈၼေႃႈ။ 094-636-8782 ၼႆႉ ၸႂ်ႈလႄႈၶႃႈ။ 782 ၼႆႉ မီးငိုၼ်းၼမ်ၼႃႇ။ 094-606-65673 ႁႃမႂ်ႇၶႃႈ။ 098-341-6616 ၼႆႉၵေႃႈ ၸႂ်ႈလႄႈၶႃႈ။ 099-378 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 37 ၼႆႉ ႁႃမႂ်ႇၶႃႈ။ 062-079-4064 ႁႃမႂ်ႇၶႃႈ။ 099-101-091789 ၶႅမ်ႉၵေႃႈၶႅမ်ႉ တႄႉမီးသုၼ်ၼႂ်းၵၢင် ၶႅမ်ႉၶႃႈၼေႃႈ။ ၸႂ်ႉၵႂႃႇတၢၼ်ႇတၢၼ်ႇၼႆႉ ၸႂ်ႉၵႂႃႇတၢၼ်ႇတၢၼ်ႇ ပေႃးမီးငိုၼ်းၼမ် မၼ်းၵေႃႈလႅၵ်ႈ။ 099-452-8643 ဢၼ်ၼႆႉ ၸႂ်ႈလႄႈၶႃႈ။ 062-079-4064 ဢဝ်ပႅတ်ႈႁေ ႁႃမႂ်ႇၶႃႈ။ 061-769 ၵိၼ်သီႇၸႅတ်ႈႁႂ်ႈလႄႈ ထူဝ်ႇပူႇဢုၼ်ႇႁႂ်ႈလႄႈ။ ၵေႃႈပႆႇဢေႇ တေထၢမ်ၵပ်းၶဝ်ႈပၼ်ၵိၼ်ၶႃႈ။ ပႆႇၵၼ်။ 061-769-93 ဢၼ်ၼႆႉ မၼ်းမီး 76 ၼႆႉ ဢဝ်ပႅတ်ႈႁေ ႁႃမႂ်ႇ။ 094-641-230 ဢဝ်ပႅတ်ႈႁေ ႁႃမႂ်ႇၶႃႈ။ 062-949-2461 ဢၼ်ၼႆႉလႆႈၶႃႈ ၸႂ်ႈလႄႈ။ 099-146-2986 ဢၼ်ၼႆႉ ၸႂ်ႈလႄႈ။ 094-855-5280 ဢၼ်ၼႆႉ ႁႃမႂ်ႇ။ 083-155 ဢၼ်ၼႆႉ ဢဝ်ပႅတ်ႈႁေ ႁႃမႂ်ႇၶႃႈ။ 062-209 ဢၼ်ၼႆႉ 20 ၼႆႉ ဢဝ်ပႅတ်ႈႁေ ႁႃမႂ်ႇၼႃႈ။ 063-617-5424 ဢၼ်ၼႆႉလႄႈၶႃႈ ၸႂ်ႈလႄႈ။ 096-328-6253 ဢၼ်ၼႆႉ ၸႂ်ႈလႄႈၶႃႈ။ 092-591-081 ဢၼ်ၼႆႉ ဢဝ်ပႅတ်ႈႁေ ႁႃမႂ်ႇၶႃႈၼေႃႈ။ 063-527-76 ၼႆႉ ဢဝ်ပႅတ်ႈႁေ ႁႃမႂ်ႇၶႃႈ။ 062-07 ဢၼ်ၼႆႉ 07 207 ဢဝ်ပႅတ်ႈ ႁႃမႂ်ႇၶႃႈၼေႃႈ။ 0993980692 ဢဝ်ပႅတ်ႈႁႂ်ႈႁႃမႂ်ႇၶႃႈ။ 0946336878 2 ဢၼ်ၼႆႉၸႂ်ႉလႆႈၶႃႈ။ 097577117 ဢၼ်ၼႆႉလႆႈၶႃႈ ၸႂ်ႉလႆႈ။ 0943535169 ဢၼ်ၼႆႉၸႂ်ႉလႆႈၶႃႈ။ 097425934 ၸႂ်ႉလႆႈၶႃႈ။ ဢၼ်ၵူၼ်းၵေႃႉၼႆႉၼႆႉ 0977577117 ဢၼ်ၼႆႉ ပေႃးႁႂ်ႈလီၼႆႉ လူဝ်ႇမီးပႅတ်ႇတူဝ်ဢၼ်ၼႆႉၼႃႇ၊ လူဝ်ႇမီးပႅတ်ႇတူဝ် ၼႂ်းဝႆႉထူဝ်းသူၼႆႉ ပႅတ်ႇဢမ်ႇပႆႇတူဝ်။ ဢၼ်မၼ်းပေႃးမီးၸဵတ်းၼႆႉ လူဝ်ႇမီးပႅတ်ႇၶႃႈ။ တႆးၵေႃႉ ၸဵတ်းတင်းပႅတ်ႇၼႆႉ ၸပ်းၵၼ်ၶႃႈၼႃႇ။ ပေႃးမီးၸဵတ်းၼႆႉ လူဝ်ႇမီးပႅတ်ႇဢႃႈ။ 78 87 ၼႆႉ လူဝ်ႇပႃးႁႂ်ႈၵူႈၼႃႇ၊ မၼ်းတေလႆႈမီးငိုၼ်းၼမ်ၼေႃႈ။ ပေႃးၸဵတ်းလၢႆလၢႆၼႆႉ မၼ်းပႆႇၸႂ်ႈတူဝ်ငိုၼ်းၶႃႈလူး၊ မၼ်းတွင်ႈပဵၼ် 78 ဢႃႈ၊ 78 87 ၶႃႈ ပႃးတူဝ်ငိုၼ်းၼေႃႈ။ ၵႂႃႇႁႃမႂ်ႇႁေၼႃႇ၊ ႁႃသိုဝ်ႉမႂ်ႇႁေလႃႈၼႃႇ။ 086 913 913 ဢဝ်ပႅတ်ႈႁေႁႃမႂ်ႇၶႃႈၼႃႇ။ 0990494468 ဢၼ်ၼႆႉၵေႃႈ ၸႂ်ႉလႆႈၶႃႈၼေႃႈ၊ ၸႂ်ႉလႆႈ။ 0950942791 ဢၼ်ၼႆႉမီးသွင်ၸဵတ်းၶႃႈ၊ ဢဝ်ပႅတ်ႈႁေႁႃမႂ်ႇ။ 0628624397 ၼႆႉၵေႃႈ ၸႂ်ႉလႆႈၶႃႈ။ 062207 ဢၼ်ၼႆႉ ပေႃးမီး 207 ၼႆႉ ဢဝ်ပႅတ်ႈႁေႁႃမႂ်ႇ။ 0944614230 ဢဝ်ပႅတ်ႈႁႃမႂ်ႇ။ 0947982720 ဢဝ်ပႅတ်ႈႁႃမႂ်ႇၶႃႈၼေႃႈ။ 0980428784 ၼေႃႈ။ ပေႃးလႆႈငိုၼ်းၼမ် မၼ်းၵေႃႈသိုဝ်ႉထႅင်ႈဢၼ်ၼႃႇ။ ဢၼ်ၼႆႉ တၼ်းတၼ်းၵေႃႈပႅတ်ႈၼႃႇ၊ ယႃႇပေပေႃးၸႂ်ႉႁိုင်၊ ယႃႇပေၸႂ်ႉႁိုင်။ 0994899099 ၼေႃႈ။ ဢၼ်ၼႆႉ ပွၵ်ႈထီႇၼႃႇ၊ ၸိူင်ႉၼႆၼႆႉ ၵႄႈပွၵ်ႈထီႇ။ 0628386643 ဢၼ်ၼႆႉ ၸႂ်ႉလႆႈၶႃႈ။ 094679 ဢၼ်ၼႆႉ 67 ၼႆႉ ပိူၼ်ႈၸႂ်ႉ ဢဝ်ပႅတ်ႈ။ 081247 ဢႃႇ 81 ပိူၼ်ႈၸႂ်ႉၵေႃႈ ဢဝ်ပႅတ်ႈ။ 0991462986 ဢၼ်ၼႆႉလႄႈ ၸႂ်ႉလႄႈ။ 0846055076 ဢဝ်ပႅတ်ႈႁေႁႃမႂ်ႇ။ 0850332099 ဢဝ်ပႅတ်ႈႁႃမႂ်ႇၶႃႈၼေႃႈ။ 09443576 ၼႃႇ၊ 76 ပိူၼ်ႈၸႂ်ႉ ဢဝ်ပႅတ်ႈႁႃမႂ်ႇၶႃႈ။ 0629181 81 ပိူၼ်ႈၸႂ်ႉၶႃႈ။ 37 ၵေႃႈဢမ်ႇၸႂ်ႉ၊ 81 ၵေႃႈဢမ်ႇၸႂ်ႉ၊ ဢဝ်ပႅတ်ႈႁႃမႂ်ႇၶႃႈၼႃႇ၊ ႁႃမႂ်ႇၶႃႈ။ 0866831 31 ပိူၼ်ႈၸႂ်ႉၶႃႈ၊ ဢဝ်ပႅတ်ႈႁႃမႂ်ႇၶႃႈၼေႃႈ။ 0657460 ၼႃႇ၊ ဢၼ်ၼႆႉၵေႃႈ ဢဝ်ပႅတ်ႈႁေႁႃမႂ်ႇၼေႃႈ။ 0619152393 ဢၼ်ၼႆႉ ၶႅမ်ႉမႃးၶႃႈ ၸႂ်ႉလႄႈ။ 0617953465 ဢူဝ်ႈ ၶႅမ်ႉၵႄႈလႄႈ ၸႂ်ႉလႄႈ ဢၼ်ၼႆႉ ၸႂ်ႉလီၶႃႈ။ 09769 ၼႃႇ 76 ပိူၼ်ႈၸႂ်ႉၶႃႈ ဢဝ်ပႅတ်ႈႁေ။ 095020 ဢၼ်ၼႆႉ ႁႃမႂ်ႇၶႃႈၼႃႇ ပိူၼ်ႈၸႂ်ႉ။ 095341700 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ 094663967 ၼႃႇ 67 ပိူၼ်ႈၸႂ်ႉၶႃႈ ႁႃမႂ်ႇၶႃႈ။ 0616841758 ၼႃႇ ၸႂ်ႉလႄႈၶႃႈ လီ။ ႁဝ်းၶႂ်ႈပူႇၸေႃႇၽြႃးလႄႈ မႃးၶႃႈ၊ ၶႂ်ႈပူႇၸေႃႇၽြႃးၵေႃႈမီးၶႃႈ၊ မီးၶႃႈ ၽြႃးမီး။ 0657460 ယဝ်ႉၵေႃႈ 86 ၼႆႉၼေႃႈ။ ဢၼ်ၼႆႉ ဢဝ်ပႅတ်ႈႁေၼႃႇ။ 095105 ၼႃႇ 10 ၵေႃႈ 3689 ဢဝ်ပႅတ်ႈႁေႁႃမႂ်ႇၶႃႈ။ 088 771 6937 37 ဢဝ်ပႅတ်ႇႁႃမႂ်ႇၵႂႃႇ 061-171-986 ၸႂ်ႈလႄႈၶႃႈ 061-796-8791 ၸႂ်ႈလႄႈၶႃႈ။ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈသြႃႇ။ ဢေႃႈ ဢေႃႈၶႃႈ။ မိူဝ်ႈၼႆႉ ဝၼ်းထီႉ 13 သင်ႇၵျၢၼ်ႇတူၵ်း၊ မိူဝ်ႈၽုၵ်ႈ 14 သင်ႇၵျၢၼ်ႇၵျၢပ်ႈ၊ မိူဝ်ႈႁိုဝ်း 15 သင်ႇၵျၢၼ်ႇၶိုၼ်ႈ၊ 16 လိူၼ်မႂ်ႇဝၼ်းၼိုင်ႈ ပီမႂ်ႇဝၼ်းၼိုင်ႈ။ ၶႃႈၼႆႉ မိူဝ်ႈၼႆႉ 12 13 ၼႆႉ 13 ၵေႃႈတူၵ်းယဝ်ႉၶႃႈ။ ဢေႃႈၶႃႈ။ ႁပ်ႉတူဝ်လဵဝ်ၵေႃႈလႆႈလူး။ လႆႈဢိူဝ်ႈ။ ႁပ်ႉလႆႈ။ ဢေႃႈၶႃႈ။ ဢေႃႈ။ ဢေႃႈၶႃႈ။ ၶႃႈ မႂ်ႇသုင်ၶႃႈ။ 063-697-9529 ဢၼ်ၼႆႉလီယူႇၶႃႈ။ 061-684-1758 ဢၼ်ၼႆႉလီၶႃႈ။ 094-576 76 လႆႈပဵၼ်ၸႂ်ႉၶႃႈ ဢဝ် 8 ႁႂ်ႈ 098-816-8057 ဢၼ်ၼႆႉပဵၼ်ၸႂ်ႉၶႃႈ ဢဝ် 8 ထႅမ်ဝႆႉ။ 094-285-9121 ပဵၼ်ၸႂ်ႉၶႃႈ ဢဝ် 8 ႁႂ်ႈထႅမ်ဝႆႉၶႃႈ။ 08021 ဢၼ်ၼႆႉပဵၼ်ၸႂ်ႉၶႃႈ ဢဝ် 8 21 ၼႆႉပဵၼ်တိုၼ်းၸႂ်ႉၵမ်းလဵဝ်။ 21 ယဝ်ႉၵေႃႈ 621 ၼႃႇ 21 မီးသွင်တီႈၵၼ်။ ဢၼ်ၼႆႉမၼ်းလီ ဢဝ် 8 ႁႂ်ႈ။ 097-504-95600 ၼႃႇ ဢဝ် 8 ႁႂ်ႈထႅမ်ဝႆႉၶႃႈ။ 094-621-0671 ဢဝ် 8 ထႅမ်ဝႆႉၶႃႈ။ 099-453-6896 ဢၼ်ၼႆႉလီၶႃႈၼႆႉ။ 065-217 ၼႃႇ 21 ၼႆႉမၼ်းလီၶႃႈ ဢဝ် 8 ႁႂ်ႈ။ 094-424-160 ဢၼ်ၼႆႉဢဝ် 8 ႁႂ်ႈၼႃႇ ပဵၼ်ၸႂ်ႉၶႃႈ။ 061-701-18402 ၼႆႉမၼ်းလီၶႃႈ ဢဝ် 8 ႁႂ်ႈ။ 094-313-9989 ၼႃႇ ဢၼ်ၼႆႉမၼ်းလီၶႃႈ ဢဝ် 8 ထႅမ်ဝႆႉၶႃႈ။ 092-320-306 ၼႃႇ 092-230 ၼႃႇ 306 ပဵၼ်ၸႂ်ႉၶႃႈ ဢဝ် 8 ႁႂ်ႈထႅမ်ဝႆႉ။ 094-369-5224 ဢၼ်ၼႆႉလီၶႃႈ လီတႄႉတႄႉ။ 094-860 ဢၼ်ၼႆႉဢဝ် 8 ႁႂ်ႈထႅမ်ဝႆႉ။ 094-382-4225 ဢၼ်ၼႆႉလီၶႃႈ။ ဢေႃႈ။ လီတႄႉတႄႉၶႃႈ။ ၸၢင်ႈပွၵ်ႈထီႇၵၼ်ၼိုင်ႈ 824 ၼႆႉ 082 71 ဢၼ်မီး 27 ၶႃႈ 27 ပဵၼ်ၸႂ်ႉ ဢဝ် 8 ႁႂ်ႈႁၢမ်ႈဝႆႉ 065 363 5013 5013 ပဵၼ်ၸႂ်ႉၶႃႈ ဢဝ် 8 ႁၢမ်ႈဝႆႉ 095 447 9399 ၼႆႉၵေႃႈလီဢႃႈ 098 807 72 72 ပဵၼ်ၸႂ်ႉၶႃႈ ႁၢမ်ႈဝႆႉၼႃႈ 094 768 76 ပဵၼ်ၸႂ်ႉၶႃႈ ႁၢမ်ႈဝႆႉၼႃႈ ၶႅၵ်ႇၸူဝ်ႈၶၢဝ်း 76 ၼႆႉ ပဵၼ်ၸႂ်ႉ ဢဝ် 8 ႁႂ်ႈႁၢမ်ႈဝႆႉ။ 094 551 3354 ဢၼ်ၼၼ်ႉ 8 ႁႂ်ႈႁၢမ်ႈဝႆႉၶႃႈၼေႃႈ။ 094 220 20 ပဵၼ်ၸႂ်ႉၶႃႈ ႁၢမ်ႈဝႆႉၼႃႈ ႁၢမ်ႈဝႆႉ။ 081 5307 307 ပဵၼ်ၸႂ်ႉၶႃႈ ႁၢမ်ႈဝႆႉၼႃႈ။ 094 637 37 ပဵၼ်ၸႂ်ႉၶႃႈ ႁၢမ်ႈဝႆႉၼႃႈ။ 094 7911 784 ဢၼ်ၼႆႉလႄႈၶႃႈ။ 062 290 317 0317 ပဵၼ်ၸႂ်ႉၶႃႈ ႁၢမ်ႈဝႆႉၼႃႈ။ 092 ၵႂၢင်ႈလႂ်လႃႇ ႁၢႆ 092 230 30 ပဵၼ်ၸႂ်ႉၶႃႈ။ 099 4855 280 ႁၢမ်ႈဝႆႉၶႃႈ။ 082 358 43553 ၼႆႉ ဢၼ်ၼႆႉၸႂ်ႉလႄႈၶႃႈ။ ၵူၼ်း ၵူႈဝၼ်းၼႆႉ ၸႂ်သုၵ်ႉၼႃႇ ပေႃးသြႃႇ လႆႈၼမ်ႉတႃတူၵ်းၵူႈဝၼ်း ဢေႃႈ ၵူႈသိုပ်ႇ ၶႂ်ႈႁႂ်ႈႁဝ်း ပီႈၼွင်ႉဢွၵ်ႇႁိူၼ်းၶႃႈ မိူၼ်မႄႈႁဝ်း လူၼ်းၶွင်ဝႆႉ ႁူႉၸၵ်းဢဝ်တူဝ်လွတ်ႈ ပဵၼ်ယွတ်ႈၵူၼ်း၊ ႁူႉၸၵ်းဢဝ်တူဝ်လွတ်ႈ ပဵၼ်ယွတ်ႈၵူၼ်း၊ ႁူႉၸၵ်းဢဝ်တူဝ်လွတ်ႈ ပဵၼ်ယွတ်ႈၵူၼ်း။ တွင်ႈၸႂ်ႉပိင်ႇၺႃႇ ၸႂ်ႉပိင်ႇၺႃႇ ၸႂ်ႉပိင်ႇၺႃႇ။ ပီႈၼွင်ႉၼႆႉ မိူၼ်ၶႅၼ်ၶႃ ပႅတ်ႈၵၼ်လႆႈ ၽၢတ်ႇၵၼ်လႆႈ။ ပီႈၼွင်ႉမိူၼ်ၶႅၼ်ၶႃ ပေႃးဝႃႈ ပေႃးႁဝ်းသုၵ်ႉၸႂ်တုၵ်ႉၸႂ် ႁဝ်းၵေႃႈ ႁွင်ႉဢဝ်ပီႈၼွင်ႉႁဝ်း ၵႂႃႇၸွမ်းႁဝ်းပီႈၼွင်ႉ ၵႂႃႇၸွမ်းၵၼ် တင်းပီႈတင်းၼွင်ႉ ၵေႃႈငိူင်ႉဝႄႈ တီႈဢၼ်သုၵ်ႉၸႂ် မႆႈၸႂ် ၵႂႃႇယူႇတီႈၵတ်းယဵၼ်။ ၼႂ်းလုမ်ႈၾႃႉၼႆႉ ပိူၼ်ႈဝႃႈ ၾႃႉဢမ်ႇတိုၵ်း မိူင်းဢမ်ႇတၼ်ၼႃႇ ၵႂႃႇတၢင်းလႂ်ၵေႃႈလႆႈ။ ပေႃးႁဝ်းယူႇၼႂ်းႁိူၼ်းႁဝ်းၼႆ ဝူၼ်ႉၼႆ ၵွပ်ႈပိူဝ်ႈမီးဢၼ် မီးၽႃၼႆႉ ႁဝ်းဝူၼ်ႉဢမ်ႇပွင်ႇ။ ပေႃးႁဝ်းဢွၵ်ႇၼွၵ်ႈႁိူၼ်းၵႂႃႇၼႆ ၼိုင်ႈၶႅၼ်းႁဝ်းၵႂႃႇၵႆ ၼိုင်ႈၶႅၼ်းႁဝ်းႁၼ်ၼမ် ႁဝ်းၵေႃႈလူဝ်ႇၵႂႃႇၵႆၵႆ ၵႂႃႇၵႆၵႆ တီႈဢၼ်မီးလွင်ႈမႆႈၸႂ်ၼၼ်ႉ ၵႂႃႇၵႆၵႆ။ ပေႃးႁဝ်းၵႂႃႇၵႆၵႆ ႁဝ်းတေဢမ်ႇလႆႈယိၼ်း ႁဝ်းတေဢမ်ႇလႆႈႁၼ် ဢၼ်လွင်ႈတုၵ်ႉၸႂ်။ တီႈလႂ်မီးပၼ်ႁႃ သင်ဝႃႈၵႄႈလႆႈၵေႃႈၵႄႈ သင်ဝႃႈၵႄႈဢမ်ႇလႆႈၵေႃႈ ႁူႉၸၵ်းပၢႆႈဢဝ်တူဝ်လွတ်ႈၼႃႇ။ ႁူႉၸၵ်းဢဝ်တူဝ်လွတ်ႈ ပဵၼ်ယွတ်ႈၵူၼ်း ဝႃႈၸိူင်ႉၼၼ်ၼႃႇ။ ႁူႉၸၵ်းဢဝ်တူဝ်လွတ်ႈ ပဵၼ်ယွတ်ႈၵူၼ်း။ ဢၼ်တီႈလႂ်မီးတၢင်းတုၵ်ႉၸႂ်မႆႈၸႂ်ၵေႃႈ ႁႂ်ႈငိူင်ႉဝႄႈတီႈၼၼ်ႈ ၵႂႃႇၵႆၵႆ ၼိုင်ႈၵႆၼိုင်ႈလီ။ ၵူၼ်းႁဝ်းၶႃႈၼႆႉ ႁဝ်းလူဝ်ႇတူၺ်းၼူၵ်ႉၼႃႇ။ ၼူၵ်ႉၼႆႉ ပေႃးၶဝ်ပေႉတူဝ်ၼႆၼႆႉၼႃႇ ပေႃးၶဝ်ပေႉတူဝ် ၶဝ်ဢွၵ်ႇၵႂႃႇ ပၸိူၼ်းၽႆး ႁင်းၵူၺ်းၶဝ်ၵူၺ်း ၼႃႇ။ ၶဝ်ၵႂႃႇပၸိူၼ်းၽႆး ပၸိူၼ်းၽႆးၼႆဝႃႈၼၼ်ႉ ဢဝ်ဢသၢၵ်ႈႁဝ်းႁေ ဢဝ်တူဝ်ႁဝ်းႁေၵႂႃႇ ဢၼ်ၸႂ်ႉသတိပိင်ႇၺႃႇ ႁႃလဵင်ႉတွင်ႉ ၼႃႇ၊ ၸႂ်ႉသတိပိင်ႇၺႃႇ ႁႃလဵင်ႉတွင်ႉ၊ ၸႂ်ႉၺၢၼ်ႇပိင်ႇၺႃႇ ႁႃလဵင်ႉတွင်ႉ ၼႃႇ။ ၵႂႃႇႁႂ်ႈၵႆၵႆ ၵႂႃႇတၢင်းၼႃႈ ၼႃႇ၊ ၵႂႃႇတၢင်းၼႃႈတိၵ်းတိၵ်း။ ပေႃးႁဝ်းဢမ်ႇႁတ်းႁဵတ်း ၼႃႇ၊ ပေႃးႁဝ်းဢမ်ႇႁတ်းႁဵတ်း ဢီႈသင်ၵေႃႈယဝ်ႉ ႁဝ်းတေလႆႈၶၢမ်ႇ။ ပေႃးႁဝ်းႁတ်းႁဵတ်း ၼႃႇ ဢၼ်ႁဝ်းႁဵတ်းၼၼ်ႉ ပေႃးမၼ်းပဵၼ်ၸွမ်းတြႃး ပေႃးၼႆ ႁဝ်းတေပူၼ်ႉတၢင်းတုၵ်ႉၶ။ ၵူၼ်းႁဝ်းၶႃႈ ဢၼ်တီႈပႅတ်ႈၵၼ်ဢမ်ႇလႆႈၼႆႉ မၼ်းမီးပီႈၼွင်ႉၵၼ်ၵူၺ်း။ ပီႈၼွင်ႉၼႆႉ မိူၼ်ၶႅၼ်မိူၼ်ၶႃဝႃႈ ပႅတ်ႈၵၼ်ဢမ်ႇလႆႈ။ ပီႈၼွင်ႉမိူၼ်ၶႅၼ်ၶႃ ၼႃႇ။ ပေႃးၸိူင်ႉၼၼ် ႁဝ်းၵေႃႈ ၽၢတ်ႇယၢၼ် တီႈဢၼ်မီးတၢင်းမႆႈ ၵႂႃႇၵႆၵႆ တီႈပိူၼ်ႈဢမ်ႇႁၼ်ႁဝ်း တီႈႁဝ်းဢမ်ႇႁၼ်ပိူၼ်ႈ၊ တီႈပိူၼ်ႈဢမ်ႇယိၼ်းႁဝ်း တီႈႁဝ်းဢမ်ႇယိၼ်းပိူၼ်ႈ။ ႁဝ်းထၢင်ႇဝႃႈ တီႈၼႆႈၼႆႉ ပဵၼ်တီႈယူႇႁဝ်းၼႆ မၼ်းဢမ်ႇၸႂ်ႈ။ ႁဝ်းထၢင်ႇဝႃႈ တီႈၼႆႈပဵၼ်တီႈယူႇႁဝ်းၼႆ မၼ်းဢမ်ႇၸႂ်ႈ။ မိူဝ်ႈၵူႈပွၵ်ႈၼႆႉ မိူင်းၶႄႇၼႆႉ သုၵ်ႉသၵ်ႉၼႃႇ၊ ပိူၼ်ႈၵေႃႈပၢႆႈမႃးမိူင်းတႆး။ တီႈဝၢၼ်ႈပေႃႈသြႃႇၶဝ်ၼႆႉ မီးၶႄႇမႃးယူႇၼမ်ၼမ်ဢႃႈ။ ပိူၼ်ႈပၢႆႈမိူင်းၶႄႇ မႃးယူႇမိူင်းတႆး၊ ပိူၼ်ႈၵေႃႈၸႂ်လီ ၶႄႇၸိူဝ်းၼႆႉ ပိူၼ်ႈမႃးၵႃႉမႃးၶၢႆ ယူႇၸွမ်းတႆးႁဝ်း။ တေႃႇထိုင်တေႃႈလဵဝ်ၶႃႈ တီႈဝၢၼ်ႈပေႃႈသြႃႇၶဝ်ၼႆႉ ၶႄႇမီးၼမ်ပိူၼ်ႈဢႃႈ။ မိူင်းၶႄႇသုၵ်ႉသၵ်ႉ ပိူၼ်ႈၵေႃႈပၢႆႈမႃးမိူင်းတႆး မႃးယူႇမိူင်းတႆး။ မိူင်းႁဝ်းၼႆႉ ၽႂ်မႃးယူႇၵေႃႈလႆႈ၊ မိူင်းႁဝ်းၶႃႈၼႆႉ ပဵၼ်မိူင်းႁူၺ်ႈမိူင်းလွႆ ၼႃႇ။ ပေႃးတီႈလႂ်သုၵ်ႉသၵ်ႉ ႁႂ်ႈပၢႆႈၶႃႈ ၼႃႇ၊ တီႈလႂ်သုၵ်ႉသၵ်ႉ ႁႂ်ႈပၢႆႈ။ ပေႃးတီႈလႂ်မီးတၢင်းသုၵ်ႉၸႂ် တီႈလႂ်မီးပိူၼ်ႈတဵၵ်းတဵင် သင်ဝႃႈႁဝ်းၵႄႈလႆႈ ၵေႃႈၵႄႈလႆႈ၊ ပေႃးၵႄႈဢမ်ႇလႆႈ ၵေႃႈလူဝ်ႇပၢႆႈ ၼႃႇ။ မၼ်းမီးသွင်တၢင်းၵူၺ်း၊ ယႃႇပေၶၢမ်ႇ ၼႃႇ။ ႁဝ်းၵိူတ်ႇမႃးၼႆႉ ႁဝ်းပဵၼ်ၵူၼ်းၵုသူဝ်ႇလီယဝ်ႉဢႃႈ။ တိၼ်မိုဝ်းၵေႃႈႁဝ်းမီး၊ ႁူတႃၵေႃႈႁဝ်းမီး။ တိၼ်မိုဝ်း ပုၼ်ႈတႃႇပဵၼ်ၶႃႈတွင်ႉ၊ ႁူတႃ ပုၼ်ႈတႃႇႁဵၼ်းႁူႉ၊ ဢွၵ်းဢေႃ ပုၼ်ႈတႃႇၸႂ်ႉၺၢၼ်ႇပိင်ႇၺႃႇ၊ ၸႂ်ႉသတိပိင်ႇၺႃႇ၊ ၸႂ်ႉၺၢၼ်ႇပိင်ႇၺႃႇ ႁႃလဵင်ႉတွင်ႉ ၼႃႇ။ ဢင်းၵိတ်ႉၼႆႉဝႃႈ မိူင်းဢင်းၵိတ်ႉၼႆႉ ပိူၼ်ႈပဵၼ်မိူင်းၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈလဵင်ႉလုၵ်ႈၼႆႉ ပိူၼ်ႈလဵင်ႉႁႂ်ႈၵေႃႉယႂ်ႇ၊ လဵင်ႉႁႂ်ႈၵေႃႉယႂ်ႇႁေ ပေႃးမေႃလိၵ်ႈယဝ်ႉၼႆႉ ဢသၢၵ်ႈ 25 ၼႆႉ ပိူၼ်ႈလိုပ်ႈဢွၵ်ႇႁိူၼ်းဢႃႈ၊ ပိူၼ်ႈလိုပ်ႈဢွၵ်ႇႁိူၼ်း။ ပေႃႈမႄႈၶဝ်ဝႃႈ ၵႂႃႇလႃႈ ၵမ်းၼႆႉ ၵႂႃႇပၸိူၼ်းၽႆးဢႃႈ ၼႆဝႃႈ၊ ၵႂႃႇပၸိူၼ်းၽႆး။ ပေႃးၵႂၢမ်းတႆးၼႆႉ တေဝႃႈ ၵႂႃႇလႄႈ ၵႂႃႇတူဝ်ထူပ်းဢႃႈ၊ ၵႂႃႇတူဝ်ထူပ်း ၸႂ်ႉၺၢၼ်ႇပိင်ႇၺႃႇ ၸႂ်ႉသတိဝီႇရိယ ၸႂ်ႉၼမ်ႉၵတ်ႉတူဝ်ၵဝ်ႇ ႁႃလဵင်ႉတွင်ႉလႄႈ ၸႂ်ႉၼမ်ႉၵတ်ႉပိင်ႇၺႃႇ ၵႂႃႇလႄႇၼႂ်းၵမ်ႇၽႃႇလႄႈ ၵႂႃႇလႄႇမိူင်းလႂ်ၵေႃႈလႆႈ ၵႂႃႇလႆႈၵူႈမိူင်း။ ပေႃးႁဝ်းလႄႇမိူင်းၼႆႉ ႁဝ်းတေလႆႈႁၼ် ဢၼ်ႁဝ်းဢမ်ႇယၢမ်ႈႁၼ် ႁဝ်းၵေႃႈလႆႈႁၼ်။ ပေႃးႁဝ်းၵႂႃႇ 10 မိူင်း ၼႃႇ၊ ပေႃးႁဝ်းၵႂႃႇ 10 မိူင်း ႁဝ်းၵေႃႈၵျႃႉလိူဝ်ၵူၼ်းႁဵၼ်းလိၵ်ႈ 10 တၼ်း။ ပေႃးႁဝ်းၵႂႃႇ 10 ဝဵင်း ႁဝ်းၵေႃႈၵျႃႉလိူဝ်ပိူၼ်ႈႁဵၼ်းပိင်ႇၺႃႇ 10 တၼ်းဢႃႈ။ ပေႃးႁဝ်းယူႇတွင်ႇၵျီး ႁဝ်းမႃးယူႇပၢင်လူင် ႁဝ်းမႃးယူႇလၢႆးၶႃႈ ႁဝ်းမႃးယူႇမိူင်းသူႈ ႁဝ်းမႃးယူႇတၢင်ႉယၢၼ်း ႁဝ်းမႃးယူႇၵျွၵ်ႉမႄး မႃးယူႇလႃႈသဵဝ်ႈ ႁဝ်းၵႂႃႇယူႇမၼ်းတလေး ႁဝ်းၶိုၼ်းမႃးယူႇတွင်ႇၵျီး ၵွပ်ႈပိူဝ်ႈႁဝ်းၽၢၼ်ႇမႃး 10 မိူင်းဢႃႈ။ ႁဝ်းမႃးယူႇၼမ်ႉၸၢင် လွႆလႅမ် ပၢင်လူင် ႁဝ်းႁၼ်ၸိူင်ႉႁိုဝ် လွင်ႈႁဝ်းလႆႈတူဝ်ထူပ်းႁဵၼ်းႁူႉ ၸိူဝ်းၼၼ်ႉ ပဵၼ်ပိင်ႇၺႃႇ ပိူၼ်ႈဝႃႈ ဢဝ်တူဝ်လွတ်ႈ လၢႆးႁဵတ်းၵၢၼ် လၢႆးလႆႈငိုၼ်း လၢႆးယူႇသဝ်း ၵူႈလွင်ႈလွင်ႈ ပေႃးႁဝ်းၵႂႃႇႁွတ်ႈမိူင်းပိူၼ်ႈၼႆ ႁဝ်းလူဝ်ႇႁဵၼ်းႁူႉ ႁဵၼ်းႁူႉထုင်းၸၢမ်ႇပိူၼ်ႈ ႁဵၼ်းႁူႉတၢင်းႁဵတ်းတၢင်းသၢင်ႈပိူၼ်ႈ ႁဵၼ်းႁူႉတၢင်းလၢတ်ႈတၢင်းၸႃပိူၼ်ႈ ႁဵၼ်းႁူႉထုင်းၸၢမ်ႇပိူၼ်ႈ ႁဵၼ်းႁူႉဢၼ်ပိူၼ်ႈၼပ်ႉထိုဝ် ၼႃႇ ႁဵၼ်းႁူႉဝႆႉၵူၺ်း ၼႃႇ ႁဵၼ်းႁူႉဝႆႉ။ ပေႃးႁဝ်းႁူႉၵူႈမဵဝ်းၵူႈမဵဝ်းၼႆႉ ႁဝ်းလီဢိူဝ်ႈ။ ၵွပ်ႈပိူဝ်ႈဝႃႈ တၢင်းႁူႉၼႆႉ ၼိုင်ႈၼမ်ၼိုင်ႈလီ ၼႃႇ၊ တၢင်းႁူႉၼႆႉ ၼိုင်ႈၼမ်ၼိုင်ႈလီ။ ပေႃးႁဝ်းဢမ်ႇဢွၵ်ႇႁိူၼ်း ပေႃးႁဝ်းယူႇၼႂ်းႁိူၼ်းၼႆႉ မၼ်းမိူၼ်ၸိူင်ႉႁိုဝ်ၼႆဝႃႈ မိူၼ်ၶဵတ်ႇဢၼ်ယူႇၼႂ်းဢိူင်ႇၶိူဝ်းၵႂၢႆးဝႃႈ။ ၶဵတ်ႇဢၼ်ယူႇၼႂ်းဢိူင်ႇၶိူဝ်းၵႂၢႆးၼၼ်ႉ မၼ်းတဵၼ်ႈဢူပ်ႉဢၢပ်ႈ ဢူပ်ႉဢၢပ်ႈ ဢူပ်းဢၢပ်ႈ ၵျွၵ်းၵႂႃႇၼႂ်းဢိူင်ႇၶိူဝ်းၵၢႆးၼၼ်ႉ။ ပေႃးၽူၼ်တူၵ်းၼႆ မၼ်းႁွင်ႉသဵင်လင်ထူၼ်ႈဢႃႈ ဢိုင်ႇဢၢင်ႇ ဢူပ်းဢၢပ်ႈ ဢိုင်ႇဢၢင်ႇ ဢူပ်းဢၢပ်ႈ။ မၼ်းႁွင်ႉဝႃႈ ဢိူဝ်ႈ ၵျေႃႇၼႃႇႁေး တီႈယူႇႁဝ်းၼႆႉ ၵျေႃႇၼႃႇႁေး ၵႂၢင်ႈၼႃႇႁေး တီႈယူႇႁဝ်းၼႆႉ ၵျေႃႇၼႃႇ ၵႂၢင်ႈၼႃႇ။ တႄႉတႄႉၵေႃႈ ပဵၼ်ဢိူင်ႇၶိူဝ်းၵၢႆးၵူၺ်း။ ပေႃးၽူၼ်တူၵ်းၵေႃႈ ၼမ်ႉၼမ် ၼမ်ႉယိင်ႈ၊ ပေႃးၽူၼ်ဢမ်ႇမႃးၵေႃႈ ၼမ်ႉၵိုတ်းဢိတ်း။ ၶဝ်တႅၵ်ႈဝႃႈ ၵူၼ်းဢၼ်တေဢမ်ႇၵႂႃႇလႂ်ၼႆႉ မိူၼ်ၸိူင်ႉၵူၼ်းယူႇၼႂ်းဢိူင်ႇၶိူဝ်းၵၢႆး၊ မိူၼ်ၸိူင်ႉၶဵတ်ႇယူႇၼႂ်းဢိူင်ႇၶိူဝ်းၵၢႆးၼၼ်ႉဝႃႈ။ ၵွပ်ႈဝႃႈ ၵူၼ်းႁဝ်းၼႆႉ လူဝ်ႇဢွၵ်ႇဝၢၼ်ႈဢွၵ်ႇမိူင်းႁႂ်ႈ လူဝ်ႇၵႂႃႇဝၢၼ်ႈတႂ်ႈမိူင်းၼိူဝ်ၼႃႇ။ ပေႃႈသြႃႇမႃးယူႇမိူင်းထႆးၼႆႉ ပေႃႈသြႃႇဝႃႈ ၶွပ်ႈၶုၼ်းမိူင်းထႆး ၶွပ်ႈၶုၼ်းမိူင်းထႆး ၶွပ်ႈၶုၼ်းတႄႉတႄႉ ၶွပ်ႈၶုၼ်းမိူင်းထႆး။ ၶွပ်ႈၸႂ်ဢႃႈ ၵႂၢမ်းတႆးပိူၼ်ႈဝႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၼႃႇ မိူင်းထႆး ၶွပ်ႈၸႂ်ၶႃႈ မိူင်းထႆး။ ႁဝ်းမႃးယူႇမိူင်းထႆးၼႆႉ ႁဝ်းလႆႈမီးငိုၼ်းၼႃႇ ႁဝ်းလႆႈမီးငိုၼ်း ငိုၼ်းႁဝ်းၵေႃႈၼမ် လႆႈပိင်ႇၺႃႇ ပိင်ႇၺႃႇၼႆႉၵေႃႈ လႆႈၵူႈၽၢႆႇၵူႈတၢင်း လႆႈၵူႈဝၼ်း လႆႈတၢင်းႁူႉ လႆႈပိင်ႇၺႃႇၼႃႇ လႆႈတၢင်းႁူႉ လႆႈပိင်ႇၺႃႇ လႆႈမီးငိုၼ်းမီးၶမ်း ယဝ်ႉၵေႃႈ ဢသၢၵ်ႈႁဝ်းၵေႃႈ လွတ်ႈၽေးလီ ဢသၢၵ်ႈလွတ်ႈၽေးလီၼႃႇ ဢသၢၵ်ႈႁဝ်းလွတ်ႈၽေးလီ ႁဝ်းဢမ်ႇလႆႈၵူဝ် လွင်ႈဢမ်ႇတြႃး ဢၼ်ပိူၼ်ႈမႃးဢဝ်တၢႆၵၼ်။ မိူင်းမၢၼ်ႈၼႆႉ သုၵ်ႉသၵ်ႉၼႃႇ၊ မိူင်းမၢၼ်ႈၼႆႉ ဢဝ်ၵၼ်တၢႆ ယိုဝ်းၵၼ်တၢႆ၊ ယူႇၼႂ်းႁိူၼ်းၵေႃႈ မႃးယိုဝ်းတၢႆ ၼႂ်းတီႈၼွၼ်းၵေႃႈမီး၊ ၵႂႃႇၸွမ်းတၢင်း ႁႂ်ႈၶဝ်ယိုဝ်းတၢႆၵေႃႈမီး၊ ၵႂႃႇၺႃးၶဝ် ၽႃႇၺႃးၶဝ် ႁႂ်ႈၶဝ်ယိုဝ်းတၢႆၵေႃႈမီး၊ ၶဝ်တင်ႈၸႂ်ယိုဝ်းတၢႆၵေႃႈမီး။ မိူင်းမၢၼ်ႈၼၼ်ႉ ပဵၼ်မိူင်းဢမ်ႇသုၵ်ႉဢမ်ႇလိပ်း၊ ပိူၼ်ႈဝႃႈ ဢမ်ႇမီးတၢင်းလွတ်ႈၽေးၼႆဝႃႈ ဢသၢၵ်ႈၼႃႇ၊ ဢမ်ႇမီးတၢင်းလွတ်ႈၽေး မၼ်းလီၵူဝ်ၼႃႇ မိူင်းၸိူင်ႉၼၼ်ၼႃႇ။ ပိူၼ်ႈဝႃႈ ပေႃးႁဝ်းဝႆႈၽြႃးၼႆႉ ႁႂ်ႈလႆႈပူၼ်ႉသေ ၵၢပ်ႈသၢမ်ပႃး ယၢၼ်ႇသူႇႁႃႈပႃး ဝႃႈၼၼ်၊ ၵၢပ်ႈလွင်ႈၽၼ်းၵၼ် တႅင်းၵၼ် တိုၵ်းၵၼ် ၵၢပ်ႈလွင်ႈဢဝ်တၢႆၵၼ် ႁႂ်ႈလႆႈပူၼ်ႉသေၵမ်း။ ပေႃးဝႆႈၽြႃး ႁႂ်ႈလႆႈပူၼ်ႉသေ ၵၢပ်ႈသၢမ်ပႃး၊ ၵၢပ်ႈလွင်ႈဢိုပ်းလွင်ႈယၢပ်ႇ လွင်ႈဢိုပ်းလွင်ႈယၢၵ်ႈၼႃႇ၊ လွင်ႈၽေးၾႆး လွင်ႈၽေးၵူၼ်း ႁႂ်ႈပူၼ်ႉသေၵမ်း။ မႃးယူႇမိူင်းထႆးၼႆႉ လွတ်ႈၽေးလီၼႃႇ ၼႃႇ။ ႁဝ်းၶႃႈလႆႈယူႇတႂ်ႈႁူမ်ႈမိူင်းထႆးၼႆႉ ႁူမ်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းထႆး။ ၵူၼ်းမိူင်းထႆးၵေႃႈ ၸႂ်လီၵူႈၵေႃႉ။ ၵူၼ်းမိူင်းထႆးၼႆႉ ပဵၼ်မိူင်းၸႂ်ၵႂၢင်ႈ ၸႂ်လီ ၸႂ်မဵတ်ႉတႃႇတြႃးၼႃႇ။ ပိူၼ်ႈမီးၸဝ်ႈမုၼ်ယႂ်ႇၶုၼ်ႁေႃၶမ်း ပဵၼ်ငဝ်ႈ ပဵၼ်ငဝ်ႈပဵၼ်ငုၼ်း ပဵၼ်မိူင်းဢၼ်မီးထမ်းတြႃး ယူႇၼႂ်းႁူဝ်ၸႂ်ၵူႈၵေႃႉၵူႈၵူၼ်း။ ပေႃးမႃးယူႇမိူင်းထႆးၼႆႉ လူဝ်ႇႁဵတ်းၵူၼ်းလီၼႃႇ၊ ယႃႇပေလႄႇ ယႃႇပေၵိၼ်လဝ်ႈ ယႃႇပေၵိၼ်ယႃႈ ယႃႇပေႁဵတ်းၽိတ်းပၵ်းပိူင်ဝၢၼ်ႈမိူင်းၼႃႇ၊ ယႃႇႁႂ်ႈၽိတ်းပၵ်းပိူင်ၶဝ်။ ဢၼ်မဵဝ်းဢၼ်ၶဝ်ႁၢမ်ႈ ႁဝ်းၵေႃႈယႃႇပေႁဵတ်း၊ မဵဝ်းဢၼ်ၶဝ်ဢမ်ႇၵျိူၵ်ႈ ႁဝ်းၵေႃႈယႃႇပေႁဵတ်း။ မႃးယူႇလႆႈၼႃႇ။ ပေႃးယူႇ မႃးယူႇမိူင်းထႆးၼႆႉ ၵျေႃႇ၊ မိူင်းတႆးၵေႃႈၵျေႃႇ ပေႃးဝႃႈဢမ်ႇမီးမၢၼ်ႈတႄႉၼႃႇ၊ ပေႃးဢမ်ႇမီးသိုၵ်းမၢၼ်ႈၼႆႉၵျေႃႇ၊ ပေႃးမီးသိုၵ်းမၢၼ်ႈၼႆႉ သိုၵ်းမၢၼ်ႈၼႆႉ ၶဝ်လႃႈလီႈယိုဝ်းပိူၼ်ႈတၢႆၼႃႇ။ ပေႃႈၶႃႈၼႆႉၵေႃႈ ၺႃးမၢၼ်ႈပေႃႉ ပေႃႉတၢႆ ႁႂ်ႈဢဝ်ပႅတ်ႈတူၵ်းၼမ်ႉပွၼ်ၼႃႇ။ ပီႈဢၢႆႈၶႃႈၵေႃႈ မၢၼ်ႈပေႃႉၼႃႇ၊ ပေႃႉႁႂ်ႈမတ်ႉ မတ်ႉႁႂ်ႈပေႃႉ ဢဝ်သႂ်ႇထွင်ႇ ၽိူင်လွတ်ႈထွင်ႇဢွၵ်ႇမႃးၼႆႉ ၼႃႈၶႅင်ႁႅင်ႈမူတ်း ၶႅၼ်တင်းသွင်ၽၢႆႇ မၢၼ်ႈမူတ်း ၶေႃး ဢူၵ်း ၵွင်လင် ၸႂ်ပဵၼ်ႁွႆးၶွၼ်ႉလၢႆလၢႆ မၢၼ်ႈပေႃႉ။ သိုၵ်းမၢၼ်ႈၼႆႉ ၶဝ်မိူၵ်ႈၼႃႇ၊ သိုၵ်းမၢၼ်ႈမိူၵ်ႈလိူင်ႈၼႃႇ။ ပေႃးႁဝ်းႁူႉဝႃႈ တီႈလႂ်ၼႆႉ မီးဢၼ်လွင်ႈတုၵ်ႉၶယၢပ်ႇၽိုတ်ႇၼႆႉ ႁဝ်းၵေႃႈလူဝ်ႇၸွႆႈၵၼ်ၵႄႈၶႆၼႃႇ။ လုင်းသြႃႇၵေႃႈ မိူဝ်ႈဢွၵ်ႇမႃးၵေႃႈ လုင်းသြႃႇၵေႃႈ ဢမ်ႇၸႂ်ႈဝႃႈမႃးႁဵတ်းၵၢၼ်မိူင်းထႆးၼႃႇ၊ လုင်းသြႃႇဢမ်ႇၸႂ်ႈမႃးႁဵတ်းၵၢၼ်မိူင်းထႆး ၵေႃႈလႄႈ မိူဝ်ႈပၢၼ်ၸဝ်ႈဢူႈၶုၼ်သႃႇၼၼ်ႉၼႃႇ၊ မိူဝ်ႈပၢၼ်ၸဝ်ႈဢူႈၶုၼ်သႃႇ မိူဝ်ႈၼၼ်ႉ ႁိူဝ်ႈႁိူင်းပိူင်းသႂ်ၼႃႇ၊ ၸဝ်ႈဢူႈၶုၼ်သႃႇၼႆႉ ႁိူဝ်ႈႁိူင်းပိူင်းသႂ်ၼႃႇ၊ ပိူၼ်ႈၵဵပ်းသိုၵ်းမႂ်ႇ ႁဝ်းၵေႃႈမႃးၶဝ်ႈသိုၵ်း ယဝ်ႉၵေႃႈ ႁဵတ်းသိုၵ်းၸဝ်ႈၶုၼ်သႃႇ ၶၢဝ်းတၢင်း 10 ပီပၢႆၼႃႇ၊ ၵေႃႈလႆႈတၢင်းႁူႉ လႆႈပိင်ႇၺႃႇၼႃႇ၊ လႆႈတၢင်းလၵ်းလႅမ် ၵျေးၸူးယႂ်ႇၼႃႇ ၸဝ်ႈဢူႈၶုၼ်သႃႇၼၼ်ႉ။ ၵေႃႈႁဵတ်းၸိူင်ႉၼၼ် ႁႂ်ႈႁွတ်ႈမႃးမိူင်းထႆးၵူၺ်းၶႃႈၼႃႇ။ ပေႃးတေလၢတ်ႈလွင်ႈ ၵူႈလွင်ႈလွင်ႈၵေႃႈ မၼ်းတေယၢဝ်းၼႃႇ။ ၵေႃႈဝႃႈ ငဝ်းလၢႆး လႅၵ်ႈလၢႆႈလႄႈ ႁွတ်ႈမႃးတီႈၼႆႈၵူၺ်းၼႃႇ။ ၵေႃႈ ၸိူင်ႉဝႃႈ ပေႃႈမႄႈပီႈၼွင်ႉၶဝ် ထၢမ်မႃးလုင်းသြႃႇဝႃႈ မီးတၢင်းမႆႈၸႂ်ၼႃႇၶႃႈၼႃႇ၊ မီးတၢင်းမႆႈၸႂ်ၼႃႇ။ ၸဝ်ႈၶုၼ်သႃႇၼႆႉ သွၼ်ဝႃႈႁိုဝ် မႃးႁဵတ်းသိုၵ်းၼမ်ၼမ်လႄႈၼႆဝႃႈ ၵူၼ်းမိူင်းတႆးႁဝ်း ၽွမ်ႉၵၼ်မႃးႁဵတ်းသိုၵ်းလႄႈ ပေႃးႁဝ်းမီးႁႅင်းသိုၵ်းယႂ်ႇၼႆ ပိူၼ်ႈပေႉၵိၼ်ႁဝ်း ပိူၼ်ႈၼိၵ်ႈၸၢၵ်ႈႁဝ်း။ သိုၵ်းၼႆႉ မိူၼ်ႁိုဝ်ၼႆ သိုၵ်းၼႆႉ မိူၼ်ၸိူင်ႉ လုပ်ႇၶီႈၶၢင်ႈ၊ သိုၵ်းၼႆႉ မိူၼ်ၸိူင်ႉ တုပ်ႇသၼ်လင်၊ သိုၵ်းၼႆႉ မိူၼ်ၸိူင်ႉ ၵွၼ်ႁိူၼ်း မိူၼ်ၸိူင်ႉ ၸွမ်ႁိူၼ်း။ ပေႃးႁဝ်းမီးႁိူၼ်းၼႆ ႁဝ်းလူဝ်ႇမီးၵွၼ်ႁိူၼ်း ၸွမ်ႁိူၼ်း။ ပေႃးႁဝ်းပဵၼ်တူဝ်ၵူၼ်းၵေႃႈ လူဝ်ႇမီးလုပ်ႇသၼ်လင်ႁေ လုပ်ႇၶီႈၶၢင်ႈႁေ ၸင်ႇၵွႆႈပဵၼ်ၵူၼ်း။ ပေႃးတႅၵ်ႈပဵၼ်ပႃၼႆၵေႃႈ ပႃၼႆႉၵေႃႈ ပိူဝ်ႈမီးၵၢင်ႈမၼ်းၼႃႇ ၼႃႇ ၵၢင်ႈယႂ်ႇ။ ၵူၼ်းၵိၼ်ပႃၼႆႉ ပိူၼ်ႈၵူဝ်ၵၢင်ႈမၼ်းၵူၺ်းၶႃႈ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝၢၼ်ႈမိူင်းၼိုင်ႈလုၵ်ႈၼႆႉ ပေႃးၶႂ်ႈႁႂ်ႈယူႇၵျေႃႇၵတ်းယဵၼ်ၼႆ လူဝ်ႇမီးတပ်ႉသိုၵ်းလူင်။ ၽွမ်ႉၵၼ်မႃးႁဵတ်းသိုၵ်းၼမ်ၼမ် ႁဵတ်းသိုၵ်း ႁွမ်ႁႅင်းသိုၵ်းၼမ်ၼမ်။ ပေႃးႁဝ်းမီးသိုၵ်းၼမ်ၼႆ ၵူၼ်းမိူင်းၵေႃႈ ပိူၼ်ႈၼိၵ်ႈၸၢၵ်ႈ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇမီးတပ်ႉသိုၵ်းလူင်ယႂ်ႇယႂ်ႇၼႃႇ။ ၸဝ်ႈဢူးၶုၼ်သႃႇၼႆႉ သွၼ်ၸိူင်ႉၼၼ်။ ဢၼ်ၵူၼ်းမၢင်ၵေႃႉ သမ်ႉလၢတ်ႈဝႃႈ ၵႂႃႇႁဵတ်းသိုၵ်းႁႂ်ႈတၢႆ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈ။ ဢမ်ႇႁဵတ်းသိုၵ်းၵေႃႈတၢႆဢႃႈ၊ ပေႃးထိုင်ၶိင်ႇတၢႆ ယူႇတီႈလႂ်ၵေႃႈတၢႆဢႃႈ၊ ယူႇႁိူၼ်းၵေႃႈတၢႆဢႃႈ၊ ယူႇၼိူဝ်ၵျွင်းမုၼ်ၸဝ်ႈၵေႃႈတၢႆ၊ ယူႇတီႈႁိူၼ်းၵေႃႈတၢႆ၊ ပေႃးထိုင်ၶိင်ႇတၢႆ။ ပေႃးဢမ်ႇထိုင်ၶိင်ႇတၢႆ ပေႃးဢမ်ႇထိုင်ဝၼ်းတၢႆ ယူႇၵႃႈလႂ်ၵေႃႈ ဢမ်ႇတၢႆၶႃႈၼႃႇ။ ႁဝ်းၶႃႈၵေႃႈ ႁဵတ်းမႃးပဵၼ် 10 ပီပၢႆၼႃႇ၊ တိုၵ်ႉလၢတ်ႈတေႃႇသူၸဝ်ႈလႆႈ တေႃႇထိုင်ဝၼ်းမိူဝ်ႈလဵဝ်။ ႁဵတ်းသိုၵ်းလႄႈတၢႆၼႆႉ မၼ်းဢမ်ႇၸႂ်ႈ၊ ယႃႇပေလၢတ်ႈၸိူင်ႉၼၼ်။ မၼ်းပဵၼ်ၵႂၢမ်းၵူၼ်းဢၼ်ဢမ်ႇလီလၢတ်ႈ၊ မၼ်းပဵၼ်သီႇရိမွင်းၵူၼ်း ယႃႇပေလၢတ်ႈ။ ၵႂၢမ်းၼႆႉ လၢတ်ႈၼႆႉ လူဝ်ႇလၢတ်ႈႁႂ်ႈပဵၼ်သီႇရိမွင်းၵူၼ်းၼႃႇ၊ ႁႂ်ႈပဵၼ်သီႇရိမင်ႇၵလႃႇ၊ ႁႂ်ႈပဵၼ်ၵႂၢမ်းလီ ၵႂၢမ်းမျၢတ်ႈ ၵႂၢမ်းမီးမင်ႇၵလႃႇလီ မင်ႇၵလႃႇမျၢတ်ႈ ႁႂ်ႈၸင်ႇၵွႆႈလၢတ်ႈ။ ၵႂၢမ်းဢမ်ႇမီးမင်ႇၵလႃႇ ယႃႇပေလၢတ်ႈလႃးလႃး။ လွင်ႈသႄႉၵၼ် လွင်ႈၼႄးၵၼ် လွင်ႈယႃႉၵၼ် ၸင်းၵၼ် တႅၵ်ႇၵၼ်ၼႆႉ ယႃႇပေလၢတ်ႈလႃးလႃး။ လူဝ်ႇလၢတ်ႈလွင်ႈၽွမ်ႉၵၼ် လူဝ်ႇယုၵ်ႉယွင်ႈၵၼ် လူဝ်ႇပၼ်ႁႅင်းၵၼ် လူဝ်ႇၸွႆႈထႅမ်ၵၼ် လူဝ်ႇႁၵ်ႉၵၼ် လူဝ်ႇၽွမ်ႉၵၼ် တေလႆႈၶိုၼ်ႈတၢင်းၶိုၼ်ႈယႂ်ႇမႂ်ႇသုင်။ ၵွပ်ႈပိူဝ်ႈသူပ်းႁဝ်းၼႆႉၼႆႉ သူပ်းၼမ်ႉလၢႆး ႁၢႆႉလိူဝ်ၽၢႆး 500 ၼႆဝႃႈၼႃႇ။ သူပ်းၼမ်ႉလၢႆး ႁၢႆႉလိူဝ်ၽၢႆး 500။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ သူပ်းၵူၼ်းႁဝ်းၼႆႉ မၼ်းလူဝ်ႇသတိၼႃႇ၊ သူပ်းၵိၼ်ၽိတ်းၵိၼ်ၵိူဝ်။ ပေႃးႁဝ်းတေလၢတ်ႈသင်ၵေႃႈဝႃႈ ႁဝ်းပဵၼ်ပီႈၼွင်ႉၵၼ်ၵူၺ်း၊ ႁဝ်းပဵၼ်ပီႈၼွင်ႉၵၼ်ၵူၺ်း၊ ႁဝ်းပဵၼ်ၵူၼ်းႁိူၼ်းလဵဝ်ၵၼ်ၵူၺ်း၊ ႁဝ်းပဵၼ်ၵူၼ်းယူႇၽႅၼ်ႇလိၼ်ဢၼ်လဵဝ်ၵၼ်၊ ႁဝ်းၵေႃႈ ႁဝ်းႁၵ်ႉၵၼ်၊ ႁဝ်းယူႇၸွမ်းၵၼ်မႃး ၸဵမ်ပၢၼ်ပူႇ ပၢၼ်ၼၢႆး ပၢၼ်ပေႃႈထဝ်ႈ ပၢၼ်မႄႈထဝ်ႈႁဝ်း ပူၼ်ႉမႃးပဵၼ်ႁဵင်ႁဵင်ပီ ႁဝ်းၵေႃႈယူႇၸွမ်းၵၼ်လႆႈ။ မိူဝ်ႈလဵဝ်ၵေႃႈ ႁႂ်ႈယူႇၸွမ်းၵၼ်ႁႂ်ႈလႆႈ၊ မိူဝ်းၼႃႈၵေႃႈ ႁႂ်ႈယူႇၸွမ်းၵၼ်ႁႂ်ႈလႆႈၼႃႇ။ ႁဝ်းလူဝ်ႇလၢတ်ႈၵႂၢမ်း လၢတ်ႈလွင်ႈႁၵ်ႉၵၼ် လွင်ႈၽွမ်ႉၵၼ် လွင်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႃႇ။ ဢမ်ႇၸႂ်ႈဝႃႈ ၶႂ်ႈလၢတ်ႈသင်ၵေႃႈ လၢတ်ႈဢွၵ်ႇသူပ်းၵႂႃႇ ၸိူင်ႉၼၼ်ၼႃႇ မၼ်းဢမ်ႇလီၼႃႇ မၼ်းဢမ်ႇလီ။ တူဝ်သူၸဝ်ႈၵေႃႈ ဢမ်ႇမီးၽွၼ်းလီ၊ ၶေႃႈၵႂၢမ်းဢၼ်ပိူၼ်ႈလႆႈယိၼ်းၵေႃႈ ဢမ်ႇမီးၽွၼ်းလီ။ ပေႃးႁဝ်းတေလၢတ်ႈသင်ၵေႃႈ ႁႂ်ႈသတိယဝ်ႉ ၸင်ႇၵွႆႈလၢတ်ႈ၊ ပေႃးႁဵတ်းသင်ၵေႃႈ သတိယဝ်ႉ ၸင်ႇၵွႆႈႁဵတ်း။ ပေႃးတေလၢတ်ႈ ၼႂ်းၽူင်းၼႆႉၼႃႇ ပေႃးတေလၢတ်ႈၼႆႉၼႃႇ ႁႂ်ႈမီးပၵ်းပိူင်သၢမ်ၶေႃႈၼႃႇ။ မိူဝ်ႈႁဝ်းၶႃႈၵႂႃႇၶိုၼ်ႈႁဵၼ်းၼႆႉ သြႃႇႁဝ်းသွၼ်ဝႃႈ ပၵ်းပိူင်ဢၼ်တႃႇတေလၢတ်ႈၼႂ်းၽူင်းၼႆႉ မၼ်းမီးသၢမ်ၶေႃႈ။ တေလႆႈႁူႉၵူႈၵေႃႉ တေလႆႈၵျၢၵ်ႈဢုမ်သူပ်းၵူႈၵေႃႉ။ ပေႃးဢမ်ႇပႆႇၵျၢၵ်ႈလႆႈပၵ်းပိူင်သၢမ်ၶေႃႈၼႆႉ ပိူၼ်ႈဢမ်ႇသွၼ်ပၼ်ႁဝ်း။ ပၵ်းပိူင်သၢမ်ၶေႃႈ ပုၼ်ႈတႃႇတေလၢတ်ႈၵႂၢမ်း ၼႂ်းၽူင်းၼႆႉ မီးသၢမ်ၶေႃႈ ႁႂ်ႈတွင်းဝႆႉၵူႈၵေႃႉ။ ပေႃးဢမ်ႇႁူႉပၵ်းပိူင်သၢမ်ၶေႃႈၼႆႉ ယႃႇပေမႃးလၢတ်ႈ၊ ယႃႇပေဢဝ်ၼႃႈဢွၵ်ႇမႃးၼႂ်းၽူင်းလႃးလႃး။ ပေႃးဢမ်ႇပႆႇၵျၢၵ်ႈဢုမ်သူပ်းလႆႈၵႂၢမ်းသၢမ်ၶေႃႈၼႆႉ ယႃႇပေဢဝ်ၼႃႈမႃးသႂ်ႇၼႂ်းၽူင်းလႃးလႃး၊ ယႃႇပေလၢတ်ႈၵႂၢမ်းလႃးလႃးၼႃႇ။ ပိူၼ်ႈလၢတ်ႈၸိူင်ႉၼၼ်ၼႃႇ။ ဢၼ်ၼႆႉ သြႃႇႁဝ်းသွၼ်ၼႃႇၼႆႉ ၵႂၢမ်းသၢမ်ၶေႃႈ ပေႃးၽႂ်ဢမ်ႇပႆႇတွင်းၶဝ်ႈၼႂ်းဢွၵ်းဢေႃၼႆႉ ပေႃးဢမ်ႇပႆႇၵျၢၵ်ႈဢုမ်သူပ်းလႆႈၼႆႉ ယႃႇပေမႃးလၢတ်ႈၵႂၢမ်းၼႂ်းၽူင်းလႃးလႃး။ ႁဵတ်းလဵၼ်ႈၵေႃႈယဝ်ႉ ႁဵတ်းတႄႉၵေႃႈယဝ်ႉ တၢင်းၵျေႃႇၵေႃႈယဝ်ႉ တၢင်းတႄႉၵေႃႈယဝ်ႉ ယႃႇပေဢဝ်ၼႃႈဢွၵ်ႇမႃးၼႂ်းၽူင်းလႃးလႃးဝႃႈ ပေႃးဢမ်ႇပႆႇႁူႉသၢမ်ၶေႃႈၼႆႉၼႃႇ။ ၵူတ်းမၢႆပိူၼ်ႈ ပၵ်းပိူင်ပိူၼ်ႈ မီးသၢမ်ၶေႃႈ တႃႇတေဢဝ်ၼႃႈမႃးသႂ်ႇႁႂ်ႈၼႂ်းၽူင်း ႁႂ်ႈလၢတ်ႈလႆႈၼႆႉ။ ပေႃးဢမ်ႇႁူႉပၵ်းပိူင်ၼႆႉ သၢမ်ၶေႃႈၼႆႉ ယႃႇပေဢဝ်ၼႃႈဢွၵ်ႇမႃးၼႂ်းၽူင်းလႃးလႃးၼႆႉ ပိူၼ်ႈႁၢမ်ႈဝႆႉ။ ပေႃးဝႃႈ မၼ်းတေပဵၼ်ၽွၼ်းၸႃႉၼႃႇ ဢၵျူဝ်း 10 ပိူင် ဢမ်ႇတၢၼ်ႇဢပျတ်ႈပိူင်ၼိုင်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇႁူႉၶေႃႈႁၢမ်ႈသၢမ်ၶေႃႈ။ ၶေႃႈႁၢမ်ႈသၢမ်ၶေႃႈၼႆႉၼႃႇ ပၵ်းပိူင်သၢမ်ၶေႃႈၼႆႉ လူဝ်ႇလႆႈႁူႉဝႆႉ။ ၶေႃႈထီႉၼိုင်ႈၼႃႇ ၵႂၢမ်းထႆးၼႆႉ ပိူၼ်ႈဝႃႈ သပၢႆးတႃၼႃႇ။ ၶေႃႈထီႉၼိုင်ႈၼႆႉ သပၢႆးတႃ၊ ၶေႃႈထီႉသွင်ၼႆႉ သပၢႆးၸႂ်၊ ၶေႃႈထီႉသွင်ၼႆႉ သပၢႆးၸႂ်၊ ၶေႃႈထီႉၼိုင်ႈၼႆႉ သပၢႆးတႃ၊ ၶေႃႈထီႉသွင်ၼႆႉ သပၢႆးၸႂ်၊ ၶေႃႈထီႉသၢမ်သမ်ႉ မီးပရယူတ်ႇၼႃႇ။ ၶေႃႈထီႉသၢမ်ၼႆႉ မီးပရယူတ်ႇ။ တေလႆႈၵျၢၵ်ႈဢုမ်သူပ်းဝႆႉၼႆႉ ပေႃးဢမ်ႇတွင်းလႆႈသၢမ်ၶေႃႈၼႆႉ ယႃႇပေဢဝ်ၼႃႈမႃးဢွၵ်ႇတီႈၵွင်ႈလႃးလႃးၼႆႉ ပိူၼ်ႈဝႃႈၸိူင်ႉၼၼ်။ တေလႆႈၵျၢၵ်ႈဢၢၼ်ႇဢုမ်သူပ်းဝႆႉ ၵႂၢမ်းသၢမ်ၶေႃႈၼႆႉ။ ၵႂၢမ်းတႆးႁဝ်းဝႃႈႁိုဝ်ၶႃႈလႃႇ ပေႃးထၢမ်ၸိူင်ႉၼႆၼႃႇ ပေႃးထၢမ်ဝႃႈ ၵႂၢမ်းတႆးႁဝ်းဝႃႈႁိုဝ်ၶႃႈလႃႇ ၶႃႈၵေႃႈပဵၼ်တႆး ၶႃႈၶႂ်ႈႁူႉ။ ၵႂၢမ်းတႆးႁဝ်းၵေႃႈဝႃႈ ၶေႃႈထီႉၼိုင်ႈ သပၢႆးတႃ ပွင်ႇဝႃႈ မိူဝ်ႈတေဢွၵ်ႇၵွင်ႈၼႆႉ ႁဵတ်းႁႂ်ႈၶႅမ်ႉလႅပ်ႈၼႃႇ ႁဵတ်းႁႂ်ႈၶႅမ်ႉလႅပ်ႈ တင်ႈတႄႇၼႃႈတႃ သီၼႃႈတႃ လႄႈ ပၢႆးၸႂ် ႁူဝ်ၸႂ် ၼမ်ႉၸႂ် လႄႈ တူဝ်ၸႂ် လႄႈ ၽၢင်ႁၢင်ႈတူဝ်ၶိင်း ဝီၼႃႈ ဝီႁူဝ် တူၺ်းၼႃႈတႃ ဝီႁူဝ် တူၺ်းသိူဝ်ႈၶူဝ်း ယဝ်ႉၵေႃႈ ၼႂ်းၸႂ်ၼႆႉၼႃႇ ၼႂ်းၸႂ်ၼႆႉ ႁႂ်ႈၶၢဝ်သႂ်ဝႆႉ ယႃႇႁႂ်ႈမီးလွင်ႈမူဝ်းမွင် ယႃႇႁႂ်ႈမီးလွင်ႈမူဝ်းမွင် ယႃႇႁႂ်ႈမီးလွင်ႈၶႅၼ်ႉၽႂ်။ ပေႃးႁဝ်းၶႅၼ်ႉၽႂ် ပေႃးႁဝ်းၸႂ်လမ်ၽႂ် ပေႃးႁဝ်းထၢင်ႇလဵၵ်ႉၽႂ်ၼႆ ယႃႇပေဢဝ်ၼႃႈမႃးဢွၵ်ႇလႃးလႃး။ ပေႃးဝႃႈ မိူဝ်ႈႁဝ်းဢဝ်လွင်ႈၶႅၼ်ႉတၢင်ႇၵေႃႉ လွင်ႈၸဵပ်းၸႂ်တၢင်ႇၵေႃႉ လႄႈ လွင်ႈဢမ်ႇပေႃးၸႂ် လွင်ႈမူဝ်းမွင်တင်းသဵင်ႈၼၼ်ႉ ပေႃးႁဝ်းဢဝ်ဢွၵ်ႇမႃးၼႂ်းၵွင်ႈၼႆ ၵႃႈတီႈသီၼႃႈႁဝ်းၼၼ်ႉ မၼ်းတေဢွၵ်ႇ ဢထိပ်ႉပႄႇဝႃႈ ၼႂ်းၸႂ်ၶဝ်မီးဢူမ်တုၵ်ႉၼႆဝႃႈ ၼႂ်းၸႂ်ၶဝ်မီးဢူမ်တုၵ်ႉ ဢူမ်တုၵ်ႉ ဢၼ်ဝႃႈၼၼ်ႉ ဢူမ်ဝႆႉတင်းတုၵ်ႉၶၶႃႈ။ မၼ်းၵဵပ်းတင်းတုၵ်ႉၶသႂ်ႇဝႆႉၼႂ်းႁူဝ်ၸႂ်မၼ်းၼႃႇ။ သမ်ႉပေႃးဝႃႈ မၼ်းမႃးလၢတ်ႈၵႂၢမ်းၵေႃႈ မၼ်းဢမ်ႇၶူဝ်လႆႈ မၼ်းဢမ်ႇယုမ်ႉလႆႈ ၼႃႈၽၢၵ်ႇမၼ်းၶူဝ်ၵေႃႈ ၼႃႈၽၢၵ်ႇမၼ်းဢမ်ႇႁူႉလႆႈ ႁဵတ်းၼႆၶႃႈ။ မၼ်းပိူၼ်ႈဝႃႈ ၵူၼ်းဢူမ်တုၵ်ႉ။ ပေႃးၼႂ်းၸႂ်ႁဝ်းဢမ်ႇဝၢင်ႈ ပေႃးၼႂ်းၸႂ်ႁဝ်းမီးလွင်ႈဢူမ်တုၵ်ႉၼႆ ယႃႇပေလၢတ်ႈ။ ဢၼ်ၼႆႉ ၶေႃႈထီႉၼိုင်ႈၶႃႈ။ ပိူၼ်ႈဝႃႈ သပၢႆးတႃၼႆႉၼႃႇ မၼ်းတေလႆႈတူၺ်းၶႅမ်ႉ တူၺ်းႁၢင်ႈလီ တူၺ်းသႃႇယႃႇ တူၺ်းသႃႇယႃႇ တူၺ်းၶႅမ်ႉ တူၺ်းႁၢင်ႈလီၼႃႇ တူၺ်းၶႅမ်ႉလႅပ်ႈလီ ၸင်ႇၵွႆႈၶပ်းၶိုင်ၶႃႈ။ ၶေႃႈထီႉၼိုင်ႈ သပၢႆးတႃ။ ၵမ်းၼႆႉ ၶေႃႈထီႉသွင်ၼႆႉ သပၢႆးၸႂ်ၼႃႇ။ သပၢႆးၼႆႉၵေႃႈ ဝႃႈ သပၢႆးၸႂ်ၼႆႉ သင်ဝႃႈၸဝ်ႈၵဝ်ႇ တေလၢတ်ႈသင် တေႁဵတ်းသင်ၵေႃႈ ဢၼ်ပိူၼ်ႈလႆႈႁပ်ႉယိၼ်းၼၼ်ႉၵေႃႈ ႁႂ်ႈလႆႈတင်းၵျေႃႇၸႂ်သိူဝ်းၸႂ် ႁႂ်ႈလႆႈတင်းမူၼ်ႈၸႂ် ႁႂ်ႈပဵၼ်တၢင်းမူၼ်ႈၸႂ်သိူဝ်းၸႂ် ႁႂ်ႈပဵၼ်ဢၼ်ၶေႃႈၵႂၢမ်းလႆႈယိၼ်းယဝ်ႉၵေႃႈ မၢင်ၵေႃႉၵေႃႈလႆႈယုမ်ႉၸွမ်းၼႆ မၢင်ၵေႃႉၵေႃႈလႆႈၶူဝ်ၸွမ်းၼႆ မၢင်ၵေႃႉၵေႃႈ ၵႄႈပၼ်ႁႃလႆႈၼႆၼႃႇ။ ဢၼ်ၼႆႉ သပၢႆးၸႂ် ပေႃးဝႃႈၵႄႈၶဵတ်ႇလႆႈ ၵႄႈငဝ်လႆႈ ၵႄႈပၼ်ႁႃလႆႈ မၢင်လွင်ႈမၢင်မဵဝ်း ၶေႃႈၵႂၢမ်းၶေႃႈလဵဝ်ၵေႃႈ ႁဵတ်းႁႂ်ႈၵူၼ်းတူၺ်းလႆႈသပၢႆးၸႂ် လႆႈတင်းၵျေႃႇၸႂ်သိူဝ်းၸႂ်ၵႂႃႇၼၼ်ႉၵေႃႈ ၼၼ်ႉပဵၼ်ၶေႃႈထီႉသွင် ထုၵ်ႇလႆႈႁဵတ်း။ ၶေႃႈထီႉသၢမ်ၼႆႉ လမ်ႇလွင်ႈလိူဝ်ပိူၼ်ႈ။ ၶေႃႈထီႉသၢမ်ၼႆႉ ႁႂ်ႈမီးၽွၼ်းလီၼႃႇ။ ၵႂၢမ်းထႆးဝႃႈ ၶေႃႈထီႉသၢမ်ၼႆႉ မီးပရယူတ်ႇ။ ၼိုင်ႈ သပၢႆးတႃ၊ သွင် သပၢႆးၸႂ်၊ သၢမ် မီးပရယူတ်ႇ။ ၶေႃႈထီႉသၢမ်ၼႆႉ မီးပရယူတ်ႇ။ ပရယူတ်ႇဢၼ်ဝႃႈၼၼ်ႉ ပွင်ႇဝႃႈ လၢတ်ႈၼႆႉ 1 ဝၼ်းၼႆႉ ႁႂ်ႈမီးၽွၼ်းလီၼႃႇ။ ၶေႃႈၵႂၢမ်းဢၼ်လၢတ်ႈၼႆႉ ယႃႇပေပဵၼ် ဢၼ်ထွမ်ႇမႃး ဢမ်ႇလႆႈၽွၼ်းလီၼႃႇ ယႃႇပေႁဵတ်းလႃးလႃး။ ဢၼ်သွၼ်ပိူၼ်ႈလွင်ႈမိူၵ်ႈလွင်ႈလိူင်ႇၵေႃႈ ယႃႇပေႁဵတ်းလႃးလႃး။ ဢၼ်သွၼ်ပိူၼ်ႈလွင်ႈႁၢႆႉၵေႃႈ ယႃႇပေႁဵတ်းလႃးလႃး။ ဢၼ်လၢတ်ႈႁႂ်ႈပေႇတေႃးသၵေႃႈ ယႃႇပေႁဵတ်းလႃးလႃး။ ဢၼ်လႃႇပိူၼ်ႈၵေႃႈ ယႃႇပေႁဵတ်းလႃးလႃးၼႃႇ။ လူဝ်ႇလႆႈႁဵတ်းဢၼ်ပၼ်ၽွၼ်းလီ၊ ၵူၼ်းထွမ်ႇႁႂ်ႈလႆႈၽွၼ်းလီ၊ ၵူၼ်းလႆႈႁပ်ႉႁၼ်ၵေႃႈ ႁႂ်ႈလႆႈၽွၼ်းလီ၊ ၵူၼ်းလၢတ်ႈၵေႃႈ ႁႂ်ႈလႆႈၽွၼ်းလီ၊ ၵူၼ်းထွမ်ႇၵေႃႈ ႁႂ်ႈလႆႈၽွၼ်းလီ။ ဢၼ်လႆႈၽွၼ်းလီၼၼ်ႉ ဢၼ်မီးၽွၼ်းလီၼၼ်ႉ ၸင်ႇၵွႆႈလၢတ်ႈ၊ ဢၼ်ၵိူတ်ႇၽွၼ်းလီၼၼ်ႉၼႃႇ ၸင်ႇၵွႆႈမႃးဢုပ်ႇမႃးလၢတ်ႈ။ မိူဝ်ႈတေႁဵတ်းၼၼ်ႉ ႁႂ်ႈဝူၼ်ႉတူၺ်းဝႃႈ ၶေႃႈၵႂၢမ်းဢၼ်တေလၢတ်ႈမိူဝ်ႈၼႆႉ ၼႂ်းသၢမ်ၶေႃႈၼၼ်ႉ တေလႆႈတဵမ်ထူၼ်ႈဝႆႉ ၸင်ႇၵွႆႈမႃးဢွၵ်ႇတီႈၼႃႈၵွင်ႈ။ ဢၼ်ၼႆႉပဵၼ်ၶေႃႈ မိူဝ်ႈႁဝ်းၶႃႈၵႂႃႇသွၼ် ပိူၼ်ႈဝႃႈၵႂႃႇၶိုၼ်ႈၵၢၼ်သွၼ်ၵၢၼ်ႁဵၼ်း ဢၼ်လၢႆးဢုပ်ႇလၢႆးလၢတ်ႈ ၶၢဝ်ႇ တႃႇတေဢွၵ်ႇၼႂ်း ၵူႈမဵဝ်းမဵဝ်း ဢမ်ႇဝႃႈၶၢဝ်ႇသင်ဢႃႈၼေႃႈ ဢၼ်လၢတ်ႈၼၼ်ႉ ႁႂ်ႈတူဝ်ၸဝ်ႈၵဝ်ႇၼႆႉ ပဵၼ်ၵူၼ်းဢၼ်ႁူႉတႄႉ ႁူႉတႄႉ ၸႂ်ႈတႄႉ မႅၼ်ႈတႄႉ မိူဝ်ႈလႂ် တီႈလႂ် ၽႂ်ၵေႃႈၶၢမ်ႇ ၽႂ်ၵေႃႈႁဵတ်း ၽႂ်ၵေႃႈပဵၼ်ၵူၼ်းလႆႈၶၢမ်ႇ ၽႂ်ၵေႃႈပဵၼ်ၵူၼ်းမႃးႁဵတ်း။ ဝၼ်းထီႉၵႃႈႁိုဝ် လိူၼ်ထီႉၵႃႈႁိုဝ် ပီထီႉၵႃႈႁိုဝ် ဢၼ်တႅတ်ႈၼႅတ်ႈတႅတ်ႈတေႃးႁေလႄႈ ယဝ်ႉၵေႃႈ ၵိူတ်ႇမီးၽွၼ်းလီၶိုၼ်ႈမႃး လႆႈႁပ်ႉၽွၼ်းလီၶိုၼ်ႈမႃး ၼႃႇ။ ၸိူဝ်းၼႆႉ ၸင်ႇၵွႆႈထုၵ်ႇမႅၼ်ႈၸွမ်းပိူင်မၼ်းသၢမ်ၶေႃႈ ၼႃႇ။ သၢမ်ၶေႃႈၵေႃႈ ၵႂၢမ်းတႆးႁဝ်းၵေႃႈဝႃႈ သပၢႆးတႃၼႆႉၵေႃႈ တူၺ်းၶႅမ်ႉၼၼ်ႉၼႃႇၼေႃႈ။ သပၢႆးၸႂ်ၼၼ်ႉၵေႃႈ လႆႈၸႂ်ၵျေႃႇၸႂ်သိူဝ်း လႆႈတၢင်းသိူဝ်းၸႂ် သပၢႆးၸႂ်။ မီးပရယူတ်ႇဢၼ်ၼၼ်ႉၵေႃႈ လႆႈၽွၼ်းလီၼႃႇ။ ပေႃးၵႂၢမ်းတႆးႁဝ်းၵေႃႈ တေလႆႈဝႃႈ တူၺ်းယဝ်ႉၵေႃႈ ၸႂ်ဢမ်ႇသုၵ်ႉသၵ်ႉၼႆၼႃႇ။ ႁၼ်ယဝ်ႉၵေႃႈ သၢင်ႈလၢင်းလီ ၶႅမ်ႉလႅပ်ႈလီ၊ ယဝ်ႉၵေႃႈ ထွမ်ႇယဝ်ႉၵေႃႈ လႆႈၽွၼ်းလီၼႃႇ။ ႁႂ်ႈတွင်းဝႆႉသၢမ်ၶေႃႈၼႆႉႁေလႄႈ ၸင်ႇၵွႆႈၽိုၵ်းႁဵတ်းၵႂႃႇၼႃႇ။ ႁႂ်ႈၽိုၵ်းႁဵတ်းၼမ်ၼမ်ၼႃႇ၊ ၽိုၵ်းႁဵတ်းၼမ်ၼမ်။ မၼ်းမီးၼမ်ၼႃႇ ဢၼ်လီဢွၵ်ႇၼႃႇ။ ပီႈၼွင်ႉတႆးႁဝ်းၵေႃႈ ပဵၼ်ၵူၼ်းႁၢင်ႈလီ ပဵၼ်ၵူၼ်းလဝ်း ပဵၼ်ၵူၼ်းလီႁၵ်ႉ။ ပီႈၼွင်ႉၼႂ်းမိူင်းတႆးႁဝ်း ၵူႈၸၢဝ်းၶိူဝ်း ၵူႈၵေႃႉၵူႈၵူၼ်း ႁဝ်းပဵၼ်ၸိူဝ်ႉၶိူဝ်းတႆး ယူႇၼႂ်းမိူင်းတႆးဢၼ်လဵဝ်ၵၼ်။ ပီႈၼွင်ႉႁဝ်းၼႃႇ ႁဝ်းၶႃႈလူဝ်ႇၽိုၵ်းႁဵတ်း။ ပေႃးႁဝ်း မိူၼ်ၸိူင်ႉဝႃႈ ႁဝ်းႁဵတ်းထူဝ်ႇၼဝ်ႈၼႆႉ ထူဝ်ႇၼဝ်ႈၼႆႉ တင်ႈတႄႇဢဝ်သၢၼ်ၵႂႃႇၽုၵ်ႇ ဢွၵ်ႇတူၼ်ႈမႃးၼႃႇ၊ ဢွၵ်ႇတူၼ်ႈမႃးၵေႃႈ ၶိုၼ်းဢဝ်ၶဵဝ်းၵႂႃႇပၢတ်ႇတူၼ်ႈႁေ ၶိုၼ်းမႃးတၢၵ်ႇႁႅင်ႈဢဝ်ၵေႃႈ ၶိုၼ်းပေႃႉဢဝ်မဵတ်ႉမႃး၊ ပေႃးလႆႈမဵတ်ႉမႃး ၶိုၼ်း ၶိုၼ်းမႃးၽတ်း မႃးသုၵ်ႈ မႃးလၢင်ႉ ယဝ်ႉၵေႃႈ ဢဝ်ၵႂႃႇတူမ်ႈ။ ပေႃးတူမ်ႈသုၵ်းယဝ်ႉၼႆ ဢဝ်မွင်၊ ပေႃးမွင်သႃႇၼႆ ၸင်ႇၵွႆႈမႃးတမ် တမ်လႅဝ်လႅဝ်၊ ပေႃးတမ်လႅဝ် ၸင်ႇၵွႆႈႁဵတ်းၶႅပ်း၊ ပေႃးႁဵတ်းၶႅပ်းယဝ်ႉ တၢၵ်ႇႁႅင်ႈ၊ ပေႃးတၢၵ်ႇႁႅင်ႈယဝ်ႉ ၸင်ႇၵွႆႈလႆႈမႃးၸီႇထၢၼ်ႇၾႆး၊ ၸီႇထၢၼ်ႇၾႆးယဝ်ႉ ၶိုၼ်းတမ်ၽွင်၊ ပေႃးတမ်ၽွင်ယဝ်ႉ ၸင်ႇၵွႆႈသႂ်ႇႁိၼ်းၶဵဝ်မုင်ႉ သႂ်ႇၵိူဝ် သႂ်ႇမၢၵ်ႇၽိတ်ႉ ၽၵ်းမီႇၽၵ်းၵီႈ ႁႂ်ႈပဵၼ်ၼမ်ႉၽိတ်ႉၽူးမႃး ၸိူင်ႉၼႆ။ လၢႆးၵူႈလၢႆးလၢႆး ထုၵ်ႇလီႁဵတ်းၼႃႇ။ ပေႃးႁဵတ်းၼႆ သူၸဝ်ႈၵေႃႈလႆႈငိုၼ်းၼႃႇ။ ဢၼ်လုင်းသြႃႇလၢတ်ႈၼႆႉ လုင်းသြႃႇလႆႈငိုၼ်းၵူႈဝၼ်းၼႃႇ ၼႃႇ လႆႈငိုၼ်းၵူႈဝၼ်း လႆႈငိုၼ်းၵူႈဝၼ်း။ ပေႃးႁဝ်းလၢတ်ႈၸိူင်ႉၼႆ ႁဝ်းလႆႈငိုၼ်းၵူႈဝၼ်းၶႃႈ။ ပေႃးဝႃႈပီႈၼွင်ႉတူၺ်းမၼ်းၼမ်ဢႃႈၼႃႇ ဢၢၼ်ႇမိုၼ်ႇဢၢၼ်ႇသႅၼ်ဢဝ်ၶႃႈ လႆႈငိုၼ်းၵူႈဝၼ်း။ ပေႃးသူၸဝ်ႈၽိုၵ်းႁဵတ်းၼႆ မီးတင်းၼမ်ဢႃႈ။ လၢႆးႁဵတ်းထူဝ်ႇၼဝ်ႈ လၢႆးႁဵတ်းၼိူဝ်ႉသူမ်ႈ လၢႆးႁဵတ်းၶဝ်ႈၶႃမူ လၢႆးႁဵတ်းၶဝ်ႈမၼ်းၵႆႇ လၢႆးႁဵတ်းၶဝ်ႈသွႆးၼၢၵ်ႈ လၢႆးႁဵတ်းထူဝ်ႇၽူႈဢုၼ်ႇ။ ၵူၺ်းၵႃႈ လၢႆးႁၢင်ႈႁႅၼ်းၼႆႉ ယႃႇပေလိုမ်းသၢမ်ၶေႃႈ ဢၼ်လုင်းသြႃႇသွၼ်ၼၼ်ႉ ယႃႇပေလိုမ်းလႃးလႃး။ ပေႃးတေႁဵတ်းသင်ၼႆ သပၢႆးတႃ သပၢႆးၸႂ် မီးပရယူတ်ႇ သၢမ်ၶေႃႈၼႆႉ တွင်ႈတွင်းဝႆႉလီလီ။ ပေႃးႁဝ်းတေထၢႆႇဝႃႈ တေႁဵတ်းထူဝ်ႇၽူႈဢုၼ်ႇၼႆၼႆႉ မေႃႈၵေႃႈတေလႆႈပဵၼ်မေႃႈမႂ်ႇ၊ ၵၢၵ်ႇၶူၼ်းၵေႃႈမႂ်ႇ၊ ၼုင်ႈၶူဝ်းၵေႃႈၶႅမ်ႉ၊ ၶူၼ်ႁူဝ်ၵေႃႈၶႅမ်ႉ၊ တႅင်ႇတူဝ်ၶႅမ်ႉလႅပ်ႈ။ တီႈႁဝ်းတေထၢႆႇၵေႃႈ ႁႂ်ႈယႃႇပေမီးမႅဝ်း ယႃႇပေမီးမႃ။ ပေႃးမီးမႅဝ်း ၶူၼ်ႁူင်ႈသႂ်ႇ ပိူၼ်ႈဢမ်ႇၶႂ်ႈၵိၼ်၊ ပေႃးမီးမႃ ၶူၼ်ႁူင်ႈသႂ်ႇ ပိူၼ်ႈဢမ်ႇၶႂ်ႈၵိၼ်။ ၵူၼ်းၶၢႆတၢင်းၶၢႆ ၵူၼ်းၶၢႆၶဝ်ႈၽၵ်းၼႆႉ တီႈမိူင်းၼႆႉၼႆႉ ပိူၼ်ႈဢမ်ႇပၼ်လဵင်ႉမႃ ပိူၼ်ႈဢမ်ႇပၼ်လဵင်ႉမႅဝ်းၶႃႈ။ ပေႃးဝႃႈပိူၼ်ႈၵူဝ်ၶူၼ်မႅဝ်း တူၵ်းသႂ်ႇၶဝ်ႈၽၵ်း၊ ပိူၼ်ႈၵူဝ်ၶူၼ်မႃ တူၵ်းသႂ်ႇၶဝ်ႈၽၵ်း။ ပေႃးတီႈလႂ်ပဵၼ်လၢၼ်ႉၶဝ်ႈၽၵ်း ဢၼ်ၼင်ႈၵိၼ်ၼႆႉ ပိူၼ်ႈဢမ်ႇပၼ်မႅဝ်းၶဝ်ႈ ပိူၼ်ႈဢမ်ႇပၼ်မႃၶဝ်ႈၶႃႈ တီႈမိူင်းၼႆႉၼႃႇ။ ပိူၼ်ႈ မႃၼႆႉလဵင်ႉလႆႈယူႇ တႄႇဝႃႈလဵင်ႉၶင်ၶွၵ်ႈဝႆႉ၊ မႅဝ်းၵေႃႈၶင်ၵူင်းဝႆႉ ယူႇၼႂ်းၵူင်းဝႆႉ။ မႅဝ်းၼႆႉ ပိူၼ်ႈၶင်ဝႆႉၼႂ်းၵူင်း၊ မႃၶင်ၶွၵ်ႈဝႆႉၼႃႇ လဵင်ႉလႆႈယူႇ တႄႇဝႃႈပိူၼ်ႈဢမ်ႇပၼ်ၶဝ်ႈမႃးတီႈၼႂ်းသႅင်ႇၶဝ်ႈၽၵ်း။ ပေႃးႁဝ်းတေထၢႆႇၼႆ ပေႃးႁဝ်းတေထၢႆႇထူဝ်ႇၼဝ်ႈၶႅပ်းၼႆၵေႃႈ ႁဝ်းၵေႃႈလူဝ်ႇႁဵတ်းတီႈသဢၢတ်ႇမူတ်းသႂ် လိူမ်ႈလႆမူတ်းသႂ် တင်ႈတႄႇၶူၵ်ႉ သၢၵ်ႇ ၸေႃႉ မေႃႈ ဝၢၼ်ႇ တီႈႁဝ်းသိုဝ်ႉဝႆႉ ၽိူၼ်ႁဝ်းႁၢင်ႈႁႅၼ်းဝႆႉ မႆႉပေႃႉမၼ်း ၽႅၼ်ႇ တႃႇတေသႂ်ႇႁႂ်ႈလႆႈပေႃႉမၼ်း ၶႅင်ႈတၢၵ်ႇမၼ်း တေလႆႈပဵၼ်လွင်ႈမူတ်းသႂ်မူတ်းမူတ်း တေဢမ်ႇလႆႈႁၼ်ပႃးလွင်ႈဝူၺ်ႇလွင်ႈႁၢင်ႈၼႃႇ။ ပေႃးပဵၼ်ႁၼ်လွင်ႈဝူၺ်ႇလွင်ႈႁၢင်ႈၼႆ ပိူၼ်ႈႁၼ်ၵႂႃႇၼႆ ပိူၼ်ႈဢမ်ႇၶႂ်ႈၵိၼ်ယဝ်ႉၼႃႇ။ မိူၼ်ၼင်ႇတၢင်းၵိၼ်ႁႅင်းၵေႃႈယဝ်ႉ ပေႃးပိူၼ်ႈႁၼ်ၵႂႃႇလွင်ႈဝူၺ်ႇလွင်ႈႁၢင်ႈၼႆ ယွတ်ႈၶၢႆတူၵ်းဢႃႈ ၵမ်းလဵဝ်ၼႃႇ ယွတ်ႈၶၢႆတူၵ်းဢႃႈ။ ပိူၼ်ႈဝႃႈ ပႃၼဝ်ႈတူဝ်ၼိုင်ႈ ၼဝ်ႈတင်းသႃႉ၊ ၵူတ်းၵေႃႉႁဵတ်းဢမ်ႇလီၼႆ ၼဝ်ႈတင်းမူတ်းၼႃႇ။ ၵွပ်ႈပိူဝ်ႈတေႁဵတ်းသင်ၵေႃႈ ႁႂ်ႈသတိလွင်ႈမူတ်းသႂ်၊ သတိလွင်ႈၶႅမ်ႉလႅပ်ႈ၊ သတိလွင်ႈတေႁဵတ်းတေသၢင်ႈ၊ သတိယဝ်ႉ ၶပ်းၶိုင်ယဝ်ႉ ထတ်းသၢင်ဝႃႈ မီးၽွၼ်းလီယဝ်ႉ ၸင်ႇၵွႆႈလၢတ်ႈ ၸင်ႇၵွႆႈႁဵတ်း၊ ႁဵတ်းဢွၵ်ႇမႃးၶႅမ်ႉၶႅမ်ႉ ပဵၼ်ဢၼ်ပဵၼ်ဢၼ်ၼႆ သူၸဝ်ႈလႆႈငိုၼ်းဢေႃႈၼႃႇ။ ၼင်ႈႁဵတ်းၼႆၵေႃႈ လႆႈငိုၼ်းဢႃႈ။ ဢၼ်လုင်းသြႃႇလၢတ်ႈၼႆႉ လုင်းသြႃႇလႆႈငိုၼ်းၵူႈဝၼ်းၶႃႈ၊ လႆႈငိုၼ်းၵူႈဝၼ်း၊ ပိူၼ်ႈၸၢႆႇမႃးပဵၼ်ငိုၼ်းတေႃႇလႃႇၶႃႈဢေႃႈ။ ႁဝ်းၵေႃႈ ၶိုၼ်းမႃးလႅၵ်ႈပဵၼ်ငိုၼ်းထႆးၶႃႈၼႃႇၼေႃႈ၊ လႆႈငိုၼ်းၵူႈဝၼ်းၶႃႈၼႆႉ။ ဢၼ်ႁဝ်းၶႃႈလၢတ်ႈၼႆႉ သူၸဝ်ႈၵေႃႈ ၽိုၵ်းလၢတ်ႈၶႃႈ၊ လၢတ်ႈလႆႈၵူႈၵေႃႉ ႁဵတ်းလႆႈၵူႈၵေႃႉ။ ဢၼ်ၼႆႉ ပိူၼ်ႈႁွင်ႉဝႃႈ မိူင်းလွတ်ႈလႅဝ်းၵွၼ်းၶေႃ၊ မိူင်းဢၼ်မီးလွင်ႈထၢင်ႇႁၢင်ႈ၊ ထၢင်ႇႁၢင်ႈလၢတ်ႈ ထၢင်ႇႁၢင်ႈႁဵတ်း ထၢင်ႇႁၢင်ႈဝူၼ်ႉ ထၢင်ႇႁၢင်ႈတႅမ်ႈ၊ ဝႃးတိၼ်ဝႃးမိုဝ်းႁေ ႁဵတ်း ႁဵတ်းလႆႈၵူႈမဵဝ်းၶႃႈ။ ပေႃးဢၼ်လႂ်ဢမ်ႇၽိတ်းပၵ်းပိူင် ဢၼ်လႂ်ဢမ်ႇၽိတ်းၸီးၵၢၼ်းၼႆႉ ႁဵတ်းလႆႈၵူႈမဵဝ်း။ လူဝ်ႇၶတ်းၸႂ်ႁဵတ်းၶႃႈ။ ယဝ်ႉၵေႃႈ လူဝ်ႇၵႆႉၼႃႇ။ ၵူၼ်းထႆးၼႆႉ ပိူၼ်ႈဝႃႈ သမေႃးတူၼ်ႈ သမေႃးပၢႆ ၼႆဝႃႈ။ ပေႃးႁဵတ်းသင်ၵေႃႈ လႆႈႁဵတ်းတိၵ်းတိၵ်းၶႃႈ၊ တေဢမ်ႇလႆႈၵိုတ်း။ ပေႃးႁဵတ်းႁေၵိုတ်းႁေ ႁဵတ်းႁေၵိုတ်းႁေတႄႉ မၼ်းဢမ်ႇလင်လႆႈၶႃႈ။ ပေႃးႁဵတ်းယဝ်ႉ ယႃႇပေၵိုတ်းၼႃႇ။ မၼ်းမိူၼ်ၵူၼ်းတီႈယၢင်ႈဢွၵ်ႇတီႈၽၵ်းတူၼႆႉ ယၢင်ႈထီႉၼိုင်ႈဢႃႈ၊ ပေႃးယၢင်ႈထီႉၼိုင်ႈဢႃႈ ယၢင်ႈထီႉသွင် ယၢင်ႈထီႉသၢမ် ယၢင်ႈထီႉသီႇ ယၢင်ႈၵႂႃႇတိၵ်းတိၵ်းဢႃႈၼႃႇ၊ ယႃႇပေၵိုတ်းၶႃႈ။ ပေႃးၵိုတ်းႁေတႄႉ မၼ်း ၵူၼ်းဢၼ်တိတ်းတၢမ်းႁဝ်းၵေႃႈ ႁၢႆၵႂႃႇၵမ်းလဵဝ်။ ႁဝ်းယႃႇပေၵိုတ်းၼႃႇ။ 1 ဝၼ်း 1 ပွၵ်ႈ 2 ပွၵ်ႈ ႁဵတ်းၵႂႃႇတိၵ်းတိၵ်းဢႃႈ။ ၶပ်းၶိုင် ၵႂၢမ်းသၢမ်ၶေႃႈၼၼ်ႉ တွင်းဝႆႉၼႂ်းၸႂ်ႁႂ်ႈလႆႈႁဵတ်းၵႂႃႇ။ ၶႅမ်ႉတႃ ၶႅမ်ႉၸႂ် မီးၽွၼ်းလီ။ ႁၢင်ႈလီတႃ ႁၢင်ႈလီတႃၵေႃႈ ၵျေႃႇၸႂ် ယဝ်ႉၵေႃႈ လႆႈၽွၼ်းလီ။ သၢမ်ၶေႃႈၼႆႉ တွင်းႁႂ်ႈၵေႃႈ ႁဵတ်းၵႂႃႇ ႁဵတ်းၵႂႃႇ။ ပီႈၼွင်ႉတႆးႁဝ်းၵေႃႈ လူဝ်ႇၽိုၵ်းႁဵတ်းၼမ်ၼမ်ၼႃႇ။ ၽိုၵ်းႁဵတ်း ဢၼ်ႁႂ်ႈဢွၵ်ႇမႃး လွင်ႈသၢင်ႈသၼ် ပဵၼ်ဢၼ်လွင်ႈႁဵတ်းႁႂ်ႈသၢင်ႈသၼ်ၼႃႇ။ ႁဵတ်းႁႂ်ႈ ဢၼ်ၵႂၢမ်းတႆးဝႃႈ ႁဵတ်းႁႂ်ႈၶိုၼ်ႈယႂ်ႇမႂ်ႇသုင်၊ ႁဵတ်းႁႂ်ႈလီသေဢွၼ်တွၼ်းသေၵဝ်ႇ၊ ႁဵတ်းႁႂ်ႈၶႅမ်ႉလိူဝ်ၵဝ်ႇ၊ ႁဵတ်းႁႂ်ႈၶႅမ်ႉတွၼ်းလိူဝ်ၵဝ်ႇ၊ ႁဵတ်းႁႂ်ႈၶိုၼ်ႈယႂ်ႇယဝ်ႉ ၶိုၼ်ႈယႂ်ႇလိူဝ်ၵဝ်ႇ၊ ႁဵတ်းႁႂ်ႈမႂ်ႇသုင်ယဝ်ႉ မႂ်ႇသုင်ထႅင်ႈ၊ ႁဵတ်းႁႂ်ႈမၢၵ်ႈမီးယဝ်ႉ မၢၵ်ႈမီးထႅင်ႈ၊ ႁဵတ်းႁႂ်ႈႁူႉယဝ်ႉ ႁူႉထႅင်ႈ၊ ႁဵတ်းႁႂ်ႈၶႅမ်ႉယဝ်ႉ ၶႅမ်ႉထႅင်ႈ။ ဢၼ်ႁဵတ်းၸိူင်ႉၼႆၼႆႉ ပိူၼ်ႈၵႂၢမ်းထႆးၼႆႉဝႃႈ ၶိတ်းသၢင်ႈသၼ် တၢင်းႁဵတ်းသၢင်ႈသၼ် ၶိုၼ်ႈၵႂႃႇ ၶိုၼ်ႈၵႂႃႇ။ ပေႃးၵႂၢမ်းတႆးႁဝ်းၵေႃႈဝႃႈ ႁဵတ်းႁႂ်ႈၶႅမ်ႉလိူဝ်ၵဝ်ႇလေႃႈ၊ ႁဵတ်းႁႂ်ႈလီလိူဝ်ၵဝ်ႇလေႃႈ။ ပေႃးပဵၼ်တၢင်းလၢတ်ႈၵေႃႈ ၽိုၵ်းလၢတ်ႈႁႂ်ႈၶႅမ်ႉလိူဝ်ၵဝ်ႇလေႃႈ။ ပေႃးပဵၼ်တၢင်းႁဵတ်းၵေႃႈ ၽိုၵ်းႁဵတ်းႁႂ်ႈၶႅမ်ႉလိူဝ်ၵဝ်ႇလေႃႈ။ ဢၼ်ႁဝ်း ၵၢၼ်ၽိုၵ်းႁဝ်းၼႆႉ တေၶႅမ်ႉၵႂႃႇတိၵ်း။ မၼ်းမိူၼ်ၵူၼ်းၵႂႃႇသွၼ်လၢႆးၼၼ်ႉၼႃႇ။ မိူဝ်ႈၵႂႃႇသွၼ်လၢႆးမႂ်ႇမႂ်ႇၼႆႉ မၼ်းပႆႇပဵၼ်ၼေႃႈ။ ၵူၺ်းၵႃႈ ပေႃးသွၼ်မေႃၼႆၵေႃႈ လၢႆးႁဝ်းၼၼ်ႉ ႁဝ်းၸမ်ၽွၼ်ႉၵူႈဝၼ်းၵူႈဝၼ်းၼႆႉ တိၼ်မိုဝ်းႁဝ်းၼႆႉ မၼ်းတေယၢမ်ႈၵႂႃႇၸွမ်းလွၵ်းၼႃႇ။ တေမေႃလၢႆး လၢႆးသင်ၵေႃႈယဝ်ႉ လၢႆးၵႃႈၵေႃႈယဝ်ႉ လၢႆးၼူၵ်ႉလၢႆးတူဝ်ၵေႃႈယဝ်ႉ လၢႆးသႅၼ်ႉၵေႃႈယဝ်ႉ လၢႆးႁႄႉၶႄတူဝ်ၵေႃႈယဝ်ႉ။ ပေႃးႁဝ်းမေႃယဝ်ႉၼႆ ႁဝ်းလူဝ်ႇၽွၼ်ႉၵူႈဝၼ်းၵူႈဝၼ်း။ ပေႃးႁဝ်းၽွၼ်ႉၼႆ ႁဝ်းတေလွႆႈတိၼ်လွႆႈမိုဝ်းၵႂႃႇၼႃႇ။ ၵၢၼ်လၢတ်ႈၵႂၢမ်းၵေႃႈမိူၼ်ၵၼ်။ ပေႃးႁဝ်းၽိုၵ်းတိၵ်းတိၵ်း မၼ်းၵေႃႈတေၶႅမ်ႉမႃးတိၵ်းတိၵ်း၊ ၽိုၵ်းတိၵ်းတိၵ်း မၼ်းၵေႃႈတေၶႅမ်ႉတိၵ်းတိၵ်းၼႃႇ။ လူဝ်ႇၽိုၵ်း မိူဝ်ႈတႄႇၼႆႉ ၽိုၵ်းႁင်းၵူၺ်းၼႃႇ ၽိုၵ်းႁင်းၵူၺ်း ၽိုၵ်းၼႂ်းႁွင်ႈ ၽိုၵ်းႁင်းၵူၺ်း ဢမ်ႇပႆႇလူဝ်ႇၽႂ်ပၼ်ၽႂ်ႁၼ်။ ပေႃးဝႃႈၽိုၵ်းႁေတူၺ်းႁင်းၵူၺ်း ၽိုၵ်းႁေတူၺ်းႁင်းၵူၺ်း ပေႃးတူဝ်ၸဝ်ႈၵဝ်ႇမၼ်ႈၸႂ် ဢဝ်ဢွၵ်ႇတူၺ်း ႁဵတ်းၼၼ်ၵေႃႈ တေၶႅမ်ႉၵႂႃႇတိၵ်းတိၵ်းဢႃႈၼေႃႈ။ ဝၼ်းၼႆႉၵေႃႈ ဢုပ်ႇၵၼ်ၼမ်ဢေႃႈ ၵႃႈၼႆႉၵွၼ်ႇၼေႃႈ။ ႁူပ်ႉၵၼ်ထႅင်ႈမိူဝ်ႈၽုၵ်ႈၶႃႈၼေႃႈ။ ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ သႅင်မိူင်းလီၶႃႈ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ် ၽေးၵၢင်းယၢၼ်ၵၢင်း လႄႈ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၸႂ်ႉပိူဝ်းထူဝ်းလီ ႁႃငိုၼ်းငၢႆႈ၊ ၸႂ်ႉမၢႆၽူင်းလီ ႁႃငိုၼ်းငၢႆႈ၊ ၸႂ်ႉပိူဝ်းထူဝ်းလီ ႁႃငိုၼ်းငၢႆႈ၊ ၸႂ်ႉမၢႆၽူင်းလီ ႁႃငိုၼ်းငၢႆႈၼႃႇ။ ၵႂၢမ်းလုပ်ႈတိုၼ်းၶႃႈ။ မႂ်ႇသုင်ၶႃႈ။